ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉၵူၼ်းမိူင်းတႆးၶဝ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၼႆၶႃႈၼေႃႈ။ မိူဝ်ႈလဵဝ်ၵေႃႈ ပဵၼ်ဝၼ်းထီႉ 7 ၶႃႈၼေႃႈ လိူၼ်ထူၼ်ႈ 3 ပီ 2025 ၼႆၶႃႈ။ မိူဝ်ႈလဵဝ် ၶၢဝ်ႇငၢဝ်းၼႂ်းၵမ်ႇၽႃႇၼႆႉၵေႃႈ ႁွၼ်ႉႁႅင်းဝႆႉ ၵူႈၽၢႆႇၵူႈတၢင်းၼႆၶႃႈၼေႃႈ။ ၸဵမ်ဝႃႈ ၼွၵ်ႈမိူင်းၼႂ်းမိူင်းၶႃႈၼေႃႈ ၸဵမ်ၼႂ်းမိူင်းႁဝ်း လႄႈ ၸဵမ်ၼႂ်းမိူင်းပိူၼ်ႈၶႃႈၼေႃႈ လွင်ႈပၢင်တိုၵ်းသိုၵ်းသိူဝ်ၼႆႉၵေႃႈ ၵိူတ်ႇၶိုၼ်ႈယူႇ ၵူႈမိုဝ်ႉၵူႈဝၼ်းၼႆၶႃႈၼေႃႈ။ ယဝ်ႉၵေႃႈ ပီၼႆႉ ႁဝ်းၶႃႈၵေႃႈ တေႁဵတ်းပွႆးသၢင်ႇလွင်းၶႃႈၼေႃႈ တီႈဝတ်ႉမႄႈၶၸၢၼ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၵေႃႉလႂ် ၽႂ်မီးလုၵ်ႈမီးလၢၼ်ၶႃႈၼေႃႈ ၶႂ်ႈဢဝ်လုၵ်ႈလၢၼ်မႃးႁဵတ်းသၢင်ႇလွင်း တီႈဝတ်ႉမႄႈၶၸၢၼ်းႁဝ်းၶႃႈၼႆၵေႃႈ ႁပ်ႉယူႇၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၵေႃႉလႂ်ၽႂ်ၶႃႈၼေႃႈ ယဝ်ႉၵေႃႈ ၶႂ်ႈမႃးၶၢႆၶွင်ၼႆၶႃႈၼေႃႈ ၵေႃႈၸွင်ႇလႆႈယူႇၼႆၶႃႈၼေႃႈ။ 1 မဵတ်ႉၵေႃႈ 450 ဝၢတ်ႇၵူၺ်းၼႆၶႃႈၼေႃႈ။ ယဝ်ႉၵေႃႈ တိတ်းတေႃႇမႃးတီႈပိူဝ်းထူဝ်းၶႃႈ ၸၢႆးၶမ်းလၢဝ်ၵေႃႈလႆႈၼႆၶႃႈၼေႃႈ 0917875783 ၼႆၶႃႈၼေႃႈ 0917875783။ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶႂ်ႈဢဝ်လုၵ်ႈလၢင်းၵၢင်တဝ်ႈ ၶဝ်ႈမႃးႁၢပ်ႇထၢမ်း ၼႂ်းၵၢၼ်သႃႇသၼႃႇ ပုတ်ႉထမုၼ်ၶမ်း ၽြႃးပဵၼ်ၸဝ်ႈႁဝ်းၼႆၵေႃႈ ႁပ်ႉၶၢမ်ႇယူႇၼႆၶႃႈၼေႃႈ။ တိတ်းတေႃႇမႃးတီႈပိူဝ်းထူဝ်း 0917875783 ၼႆၶႃႈၼေႃႈ 0917875783 ၼႆ ႁဝ်းၶႃႈၵေႃႈ ႁပ်ႉႁဵတ်းပွႆးသၢင်ႇလွင်းၼႆၶႃႈၼေႃႈ တီႈဝတ်ႉမႄႈၶၸၢၼ်း တီႈၸႄႈဝဵင်းမႄႈတႅင် ၸႄႈတွၼ်ႈၵဵင်းမႂ်ႇ ၸိုင်ႈထႆးၼႆၶႃႈၼေႃႈ။ ႁဝ်းၶႃႈမႃးတူၺ်းၶၢဝ်ႇ မိူၼ်ၸိူင်ႉၼင်ႇ တၢင်းၼွၵ်ႈမိူင်းၵၼ်ၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ တၢင်းမိူင်းယူႇၶရဵၼ်းၵေႃႈ ထုၵ်ႇတၢင်းမိူင်းရတ်ႉသျႃးၶႃႈၼေႃႈ မႃးတိုၵ်းယိုဝ်းၶဝ် ၸဵမ်မိူဝ်ႈပီ 2022 ပူၼ်ႉမႃးၶႃႈၼေႃႈ။ ဝၼ်းထီႉ 24 လိူၼ်ထူၼ်ႈ 2 ပီ 2022 ၼႆၶႃႈၼေႃႈ။ မိူဝ်ႈလဵဝ်မႃးထိုင်မႃး 2025 ၼႆၶႃႈၼေႃႈ။ ၶၢဝ်းတၢင်းၵေႃႈမီး 3 ပီပၢႆယဝ်ႉၼႆၶႃႈၼေႃႈ။ မိူဝ်ႈလဵဝ်ၵေႃႈ တၢင်းသႁရတ်ႉဢမေႇရိၵႃႇၼႆၶႃႈၼေႃႈ ၵေႃႈ ၵွပ်ႈပိူဝ်ႈဝႃႈ ၸွမ်ၸိုင်ႈမၼ်း လႅၵ်ႈလၢႆႈၵေႃႉမၼ်းၵႂႃႇၼႆၶႃႈၼေႃႈ။ မိူဝ်ႈၸွမ်ၸိုင်ႈ ၸူဝ်ႇပၢႆႇတဵၼ်ႇၼႆႉၵေႃႈ ၸွႆႈထႅမ်မိူင်းယူႇၶရဵၼ်း ၸွႆႈထႅမ်တင်းၼမ်တင်းလၢႆၼႆၶႃႈၼေႃႈ။ ၸွႆႈထႅမ်တႃႇ မွၵ်ႈတၢၼ်ႇၽူဝ်းငိုၼ်း 1.8 လၢၼ်ႉၼႆၶႃႈၼေႃႈ။ 1.5 လၢၼ်ႉ ႁိုဝ် 1.8 လၢၼ်ႉ ႁိုဝ်ၵေႃႈဢမ်ႇႁူႉၶႃႈၼေႃႈ။ ၶၢဝ်ႇဝၢင်းဢၼ်ၵေႃႈဝႃႈ 1.5 လၢၼ်ႉ ၶၢဝ်ႇဝၢင်းဢၼ်ၵေႃႈ 1.8 လၢၼ်ႉ။ တူဝ်ႇၼႄႇထရမ်ႉ ႁမ်ႉဝႃႈ 300,000 လၢၼ်ႉၼႆၶႃႈၼေႃႈ။ 300,000 လၢၼ်ႉၼႆ တူဝ်ႇၼႄႇထရမ်ႉ ႁမ်ႉၶႂ်ႈလႆႈၶိုၼ်း 500,000 လၢၼ်ႉၼႆၶႃႈၼေႃႈ။ ၶႂ်ႈမိူဝ်းၶုတ်းဢဝ် ရႄႇဢိူတ်ႉ ဢၼ်ဝႃႈၼၼ်ႉၶႃႈၼႃႇ။ ရႄႇဢိူတ်ႉၼႆႉၵေႃႈ ႁဵတ်းလၢႆလၢႆၸိူဝ်ႉလၢႆမဵဝ်းၼႆၶႃႈၼေႃႈ။ ႁဵတ်းတၢင်း ၼိဝ်းၶလီးယႃးၼႆႉ ႁဵတ်းတၢင်း ဝႃႈၸိူင်ႉၼင်ႇ ၶိူင်ႈထူဝ်းရသပ်းၼႆႉ ၼႆၸိူဝ်းၼႆႉၶႃႈၼေႃႈ။ ႁဵတ်းတၢင်းၶိူင်ႈၶွမ်ႇပိဝ်ႇတိူဝ်ႇၼႆႉ ႁဵတ်းပႅတ်ႉတႃႇရီႇၼႆႉ ၼႆၵေႃႈ သမ်ႉလၢႆလၢႆၸိူဝ်ႉလၢႆမဵဝ်းၼႆၶႃႈၼေႃႈ။ ရႄႇဢိူတ်ႉ ဝႃႈၼႆႉ ပဵၼ်ရႄႇတီႈမၼ်းႁႃယၢပ်ႇၼႆၶႃႈၼေႃႈ။ ယဝ်ႉၵေႃႈ သမ်ႉမီးတီႈၼႂ်းမိူင်းယူႇၶရဵၼ်းၼႆၶႃႈၼေႃႈ။ သမ်ႉတူၵ်းၵႂႃႇတီႈၼႂ်းမိုဝ်းရတ်ႉသျႃးပႅတ်ႈၼႆၶႃႈၼေႃႈ။ ရႄႇဢိူတ်ႉၼႆၶႃႈၼေႃႈ။ ၼႂ်းသီႇၶႂၢၼ်ႉ သီႇၸင်ႇဝတ်ႉၶွင်ရတ်ႉသျႃးၼႆၶႃႈၼေႃႈ။ ရတ်ႉသျႃးၶဝ်ယိုတ်းဝႆႉ ၼႂ်းဝႃႈၸိူင်ႉ တူဝ်ႇၼဵတ်ႉၶဝ်ၸိူဝ်းၼႆႉ သႃႇပူဝ်ႇရီႇသျႃးၶဝ်ၸိူဝ်းၼႆႉၶႃႈၼေႃႈ။ မီးတႃႇသီႇၸင်ႇဝတ်ႉၶႃႈ။ မိူဝ်ႈလဵဝ်ၼႆႉ ႁုပ်ႈသိမ်းဝႆႉၼင်လိၼ်ယူႇၶရဵၼ်း တႃႇ 20% ၼႆၶႃႈၼေႃႈ ရတ်ႉသျႃးၼႆၶႃႈၼႃႇ။ မိူဝ်ႈလဵဝ်ၼႆႉ တူဝ်ႇၼႄႇထရမ်ႉၼႆႉၵေႃႈ သမ်ႉၶႂ်ႈပွႆႇပႅတ်ႈ ယူးရူပ်ႉၶဝ် ၼႃႇတူဝ်ႇၶဝ်ၼႆၶႃႈၼေႃႈ။ သမ်ႉမႃးပၼ်ႁႅင်းပူႇတိၼ်ႇၼႆၶႃႈၼေႃႈ။ မၼ်းၵေႃႈၶႂ်ႈပဵၼ် ဝႃႈၸိူင်ႉၼင်ႇ ၽလဵတ်ႇၵၢၼ် မၼ်း ဢၼ်တီႈမၼ်းၶွႆၼႆႉ မၼ်းၶွႆတႃႇသၢမ်ၵေႃႉၶႃႈဝႃႈ တူဝ်ႇၼႄႇထရမ်ႉၼႆႉၶႃႈ။ မၼ်းၶွႆသီႇၸိၼ်ႈၽိင် မၼ်းၶွႆပူႇတိၼ်ႇ မိူင်းရတ်ႉသျႃးၶႃႈၼေႃႈ။ မၼ်းၶွႆၵဝ်းလီၼိူဝ် မၼ်းၶႂ်ႈယိပ်းဢႃႇၼႃႇၵႂႃႇႁႂ်ႈၼၼ်ႉ တေႃႇၸူဝ်ႈသုတ်းပၢၼ်ၼၼ်ႉၶႃႈၼေႃႈ။ ပေႃးဢဝ်တၢင်းတီႇမူဝ်ႇၶရေႇသီႇဝႃႈတႄႉၵေႃႈ 4 ပီ ပိူၼ်ႈပုၼ်ႇ ပိၼ်ႇပုတ်ႈၵၼ်ႁဵတ်း ၸွမ်ၸိုင်ႈ ၼိုင်ႈပွၵ်ႈ ၼိုင်ႈပွၵ်ႈၼၼ်ႉၶႃႈၼႃႇ။ လွၵ်းလၢႆးတီႇမူဝ်ႇၶရေႇသီႇၼႆႉ ပိူၼ်ႈႁွင်ႉဝႃႈ လွၵ်းလၢႆးၽဵင်ႇပဵင်းၼႆၶႃႈဝႃႈၼႃႇ။ ၵမ်းၼႆႉ မၼ်းသမ်ႉၶႂ်ႈႁဵတ်းၽလဵတ်ႇၵၢၼ်ၶႃႈဝႃႈ တူဝ်ႇၼႄႇထရမ်ႉၼႆႉၶႃႈၼႃႇ။ ပေႃးဝႃႈမၼ်းၶိုၼ်ႈမႃးပုပ်ႉၼႆၵေႃႈ မၼ်းၵေႃႈႁွင်ႉဢဝ် မိူၼ်ၸိူင်ႉသထေးလူင် ဢီႇလွၼ်ႇမတ်ႉၶဝ်ၸိူဝ်းၼႆႉၶႃႈၼေႃႈ။ ဢီႇလွၼ်ႇမတ်ႉၼႆႉၵေႃႈ ၶဝ်ၵေႃႈ ၵူၼ်းတီႈႁဵတ်းၸရူတ်ႇ ၶိုၼ်ႈၵႂႃႇၼိူဝ်ၵၢင်ႁၢဝ် ပွႆႇၶိုၼ်ႈပဵၼ်လၢဝ်းထဵမ်ၸိူဝ်းၼႆႉၶႃႈၼေႃႈ။ ဢၼ်ပွႆႇၶိုၼ်ႈၵႂႃႇ ၼင်ႇႁိုဝ်ပေႃးတေၶိုၼ်းလူင်းမႃးတီႈၵဝ်ႇ ပေႃးတေမႃးၸႂ်ႉၵၢၼ်ၶိုၼ်းလႆႈ မၼ်းသမ်ႉႁဵတ်းလႆႈတူဝ်ၼႆႉၶႃႈၼေႃႈ။ ဢီႇလွၼ်ႇမတ်ႉၼႆႉၵေႃႈ ပဵၼ်သထေးလူင် မၢႆၼိုင်ႈၶွင်မိူင်းဢမေႇရိၵၢၼ်ႇ မၼ်းၵေႃႈဢဝ်ၵူၼ်းတီႈဝႃႈပဵၼ်ၸႂ်မၼ်းႁေ ၸၼ်ၶဝ်ႈမႃး ၵူႈႁွင်ႈၵၢၼ်ၼႆႉ ပဵၼ်ၵူၼ်းတူဝ်ႇၼႄႇထရမ်ႉပႅတ်ႈႁေမူတ်းၶႃႈၼေႃႈ။ မိူဝ်ႈလဵဝ်ၼႆႉ ၽၢႆႇၸူဝ်ႇပၢႆႇတဵၼ်ႇၼႆႉၵေႃႈ ဢဵၼ်ႁႅင်းၵူၼ်းၶဝ်ၵေႃႈဢေႇလူင်း ယဝ်ႉၵေႃႈႁဵတ်းႁႂ်ႈၼႂ်းၵမ်ႇၽႃႇႁဝ်းၼႆႉ ပၼ်ႇပူၼ်ႉၵႂႃႇပႅတ်ႈႁေမူတ်းၼႆၶႃႈၼေႃႈ။ တူဝ်ႇၼႄႇထရမ်ႉၼႆႉ မၼ်းၵေႃႈတတ်းပႅတ်ႈၵၢၼ်ၸွႆႈလိူဝ် ဢၼ်ပဵၼ်ၵၢၼ်ပုၼ်ႇၵၢၼ်ၵုသူလ် ဢၼ်တီႈၸွႆႈၵႂႃႇၼႂ်းၵမ်ႇၽႃႇထူဝ်ႈလူၵ်ႈၼႆၶႃႈၼေႃႈ။ မိူၼ်ၸိူင်ႉၼင်ႇၸွႆႈပၢင်ၵူၼ်းပၢႆႈၽေးၼႆႉ ၸွႆႈထႅမ်ၵူၼ်းပၢႆႈၽေး မိူင်းၼၼ်ႉမိူင်းၼႆႉၼႆႉ ၼႆၸိူဝ်းၼႆႉ မၼ်းတတ်းပႅတ်ႈငူပ်ႉပမၢၼ်းတူဝ်ၼႆႉမူတ်းၶႃႈၼေႃႈ။ မိူၼ်ၸိူင်ႉၼင်ႇၸုမ်း NGO ဢၼ်မႃးႁဵတ်းပၼ်သုၼ်ႇလႆႈသုၼ်ႇပဵၼ်ၵူၼ်းၸိူဝ်းၼႆႉၵေႃႈ မိူဝ်ႈလဵဝ်ၼႆႉၵေႃႈ ၸုမ်း NGO ၸိူဝ်းၼႆႉၵေႃႈ ဢမ်ႇမီးငိုၼ်းလိူၼ်ၵိၼ်ယဝ်ႉၶႃႈၼေႃႈ။ ပေႃးဝႃႈဢမ်ႇမီးငိုၼ်းလိူၼ်ၵိၼ်ယဝ်ႉၼႆၵေႃႈ ၵူၼ်းၸိူဝ်းၼႆႉၵေႃႈ လူဝ်ႇလႆႈၵႂႃႇႁႃၵၢၼ်ပၸမ် ယဝ်ႉၵေႃႈႁဵတ်းၵၢၼ်ပၸမ်မိူဝ်းၶႃႈၼေႃႈ။ တေပႂ်ႉၵိၼ်ဢမေႇရိၵၢၼ်ႇတႄႉၵေႃႈ မၼ်းၸၢင်ႈပႂ်ႉၵိၼ်လႆႈၶႃႈၼေႃႈ။ မိူၼ်ၸိူင်ႉၼင်ႇပၢင်ပၢႆႈၽေးတႆးႁဝ်းၶႃႈ မိူဝ်ႈၵူႈပွၵ်ႈၼႆႉ ႁူၵ်းတီႈၶႃႈၼေႃႈ။ လွႆၵေႃႇဝၼ်းၶႃႈၼေႃႈ၊ ၵွင်းမူးမိူင်း၊ လွႆတႆးလႅင်း ယဝ်ႉၵေႃႈ ဢၼ်တၢင်းပဵင်းလူင်ဝဵင်းႁႅင်ၼႆႉ ၵုင်းၵျေႃႇၶဝ်ၸိူဝ်းၼႆႉၶႃႈၼေႃႈ၊ ယဝ်ႉၵေႃႈ လွႆလမ် လွႆသၼ်ၸူႉၶဝ် ႁူၵ်းတီႈၼႆႉ ၸုမ်းၸၢတ်ႈၸိုင်ႈလုမ်ႈၾႃႉ UN ၼႆႉ ၸွႆႈထႅမ်မႃးၵူႈပီၵူႈပီၶႃႈၼေႃႈ။ ၽိူဝ်ႇဝႃႈ တူဝ်ႇၼႄႇထရမ်ႉ ၶိုၼ်ႈမႃးၼႆႉ မႃးတတ်းပႅတ်ႈငူပ်ႉပမၢၼ်းတူဝ်ၼႆႉၶႃႈၼေႃႈ။ မႃးတတ်းပႅတ်ႈယဝ်ႉၼႆၵေႃႈ တင်ႈတႄႇ တူဝ်ႇၼႄႇထရမ်ႉ ပဵၼ်ၸွမ်ၸိုင်ႈ ဢွၼ်တၢင်းၼၼ်ႉၵေႃႈ တတ်းပႅတ်ႈယဝ်ႉၶႃႈၼေႃႈ။ မိူဝ်ႈလဵဝ်ၼႆႉသမ်ႉ မႃးတတ်းပႅတ်ႈၼမ်လိူဝ်ၼၼ်ႉယဝ်ႉၶႃႈၼေႃႈ။ ပူတ်းဢွၵ်ႇပႅတ်ႈၵူၼ်းႁဵတ်းၵၢၼ်ၼႆႉ တႃႇ 70,000 ပၢႆၼႆၶႃႈဝႃႈၼႃႇ ၼႂ်းလူင်ပွင်ၸိုင်ႈၶဝ်ၼႆႉၶႃႈၼေႃႈ။ ႁဵတ်းႁႂ်ႈလူၵ်ႈၵမ်ႇၽႃႇႁဝ်းၶႃႈၼႆႉ ဝုၼ်ႈဝၢႆးၶိုၼ်ႈမႃးထႅင်ႈၶႃႈၼေႃႈ။ မၼ်းလႆႈၶိုၼ်ႈၽႃႇသီၵၢၼ်ၶႃႉၶွင်မိူင်းၶႄႇ တႃႇ 20% ၼႆၶႃႈၼေႃႈ။ ၶိုၼ်ႈၽႃႇသီၼမ်းၶဝ်ႈၶွင်မိူင်းၶႅၼ်ႇၼႃႇတႃႇ လႄႈတင်းမိူင်းၶႅၼ်ႇၼႃႇတႃႇ တင်းမိူင်းမႅၵ်ႉသီႇၵူဝ်ႇ ၼႆၶႃႈၼေႃႈ 25% ၼႆၶႃႈၼေႃႈ။ ၵမ်းၼႆႉ ပေႃးဝႃႈ ၶႅၼ်ႇၼႃႇတႃႇ မႅၵ်ႉသီႇၵူဝ်ႇ ၶဝ်လူၼ်ႉ ဝႃႈၶိုၼ်ႈၽႃႇသီၼႆၵေႃႈ ၶဝ်ၵေႃႈၶိုၼ်းတွပ်ႇတူဝ်ႈၶိုၼ်းၶႃႈၼေႃႈ။ ၶူဝ်းၶွင်ဢမေႇရိၵၢၼ်ႇ တီႈသူင်ႇၶဝ်ႈမႃးၼႂ်းမိူင်းႁဝ်းၼႆႉ ႁဝ်းၵေႃႈၶိုၼ်ႈ 25% ၼႆၶႃႈၼေႃႈ။ ၵမ်းၼႆႉ တူဝ်ႇၼႄႇထရမ်ႉၼႆႉၵေႃႈ ႁူဝ်ၶဝ်ႇမၼ်းၶႂ်ႈသၼ်ႇမႃးလွႆးလွႆးၶႃႈၼေႃႈ။ မၼ်းထၢင်ႇဝႃႈ မၼ်းၶိုၼ်ႈၽႃႇသီလႆႈၽၢႆႇမၼ်းယၢင်ႇလဵဝ်ၶႃႈၼေႃႈ။ ၵမ်းၼႆႉ ပိူၼ်ႈၵေႃႈသမ်ႉၶိုၼ်းတွပ်ႇတူဝ်ႈမၼ်းၶိုၼ်း ၶိုၼ်ႈၽႃႇသီမၼ်းၶိုၼ်းၼႆၵေႃႈ မိူဝ်ႈလဵဝ်ၵေႃႈ မၼ်းၵေႃႈလူတ်းယွၼ်ႇပၼ်ၶိုၼ်းၼႆ ၶၢဝ်းတၢင်း 1 လိူၼ်ၼႆၶႃႈဝႃႈၼႃႇ။ တေဢမ်ႇၶိုၼ်ႈၽႃႇသီၼႆ ၶၢဝ်းတၢင်း 1 လိူၼ်ၼႆႁႃႉၼႆ ဢမ်ႇႁူႉဝႃႈမၼ်းတေတေႃႇဢႃႇယုမၼ်းထႅင်ႈၶႃႈၼေႃႈ ပေႃးၶၢဝ်းၼႃႈမႃးၶႃႈၼႃႇ။ ၵမ်းၼႆႉ ဢၼ်တီႈတၢင်းမိူင်းၶႄႇတႄႉၵေႃႈဝႃႈ တႃတေႃႇတႃ ၽၼ်းတေႃႇၽၼ်းၼႆၶႃႈဝႃႈ။ ပေႃးဝႃႈဢမေႇရိၵၢၼ်ႇၼႆႉ ၶိုၼ်ႈၽႃႇသီႁဝ်း ႁဝ်းၵေႃႈလူဝ်ႇလႆႈၶိုၼ်ႈၽႃႇသီဢမေႇရိၵၢၼ်ႇ။ ဢမ်ႇဝႃႈတၢင်းၵၢၼ်ပၢႆးမၢၵ်ႈမီး ဢမ်ႇဝႃႈတၢင်းၵၢၼ်ၽၢႆႇၵႂၢမ်းမၼ်ႈၶူင်းၶွင်မိူင်းၶႄႇၶႃႈၼေႃႈ ဢမ်ႇဝႃႈၽၢႆႇတၢင်းၵၢၼ်ထႁၢၼ် တွပ်ႇတူဝ်ႈလႆႈၵူႈၽၢႆႇၽၢႆႇၼႆဝႃႈ ၶႄႇၼႆႉဝႃႈၼႃႇ။ သင်ၸိူဝ်ႉဝႃႈ ဢမေႇရိၵၢၼ်ႇၶဝ်ယိုဝ်းႁဝ်း ႁဝ်းၵေႃႈၽွမ်ႉတႃႇတေသူႈရူပ်ႉဢမေႇရိၵၢၼ်ႇၼႆ ၶႄႇတႄႉလၢတ်ႈၵႂၢမ်းပုတ်းၶၢတ်ႇၶႅင်ၵၢဝ်ႇတေႃႇဢမေႇရိၵၢၼ်ႇၸိူင်ႉၼႆၶႃႈၼေႃႈ။ ပေႃးဝႃႈဢမေႇရိၵၢၼ်ႇၼႆႉ မၼ်းၵေႃႈဝႆႉၶႄႇၼႆႉပဵၼ်ၽူႈၶဵၼ်မၼ်းၵေႃႉထီႉၼိုင်ႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၼႆႉ ဢၼ်မၼ်းယႂ်ႇလိူဝ်ပိူၼ်ႈသုတ်းၼႆႉ ဢမေႇရိၵၢၼ်ႇၼၼ်ႉၶႃႈၼႃႇ မၼ်းၶႂ်ႈႁႂ်ႈပိူၼ်ႈယႂ်ႇလိူဝ်မၼ်း မၼ်းၵူဝ်တူၵ်းၵႂႃႇပဵၼ်မၢႆသွင်ၶွင်ၵမ်ႇၽႃႇၼႆ မၼ်းၶတ်းၸႂ်ၵူတ်းၶီႇၶႄႇဝႆႉၼၼ်ႉၶႃႈၼႃႇ။ ၸဵမ်ပၢႆးမၢၵ်ႈမီး ၸဵမ်ၽၢႆႇၵၢၼ်ထႁၢၼ် ၵူႈၸိူဝ်ႉၵူႈမဵဝ်းၼႆႉ မၼ်းဢမ်ႇၶႂ်ႈႁႂ်ႈၶႄႇပူၼ်ႉမၼ်း။ ၵူၺ်းၵႃႈ ၶႄႇၼႆႉ ၶတ်းၸႂ်ယူႇဝၼ်းဝၼ်းၶိုၼ်းၶိုၼ်း။ မိူဝ်ႈလဵဝ်ၼႆႉ ၶဝ်တေၽိူမ်ႉထႅမ်ငူပ်ႉပမၢၼ်း ၼႂ်းပီ 2025 ၼႆႉ 7.5 လၢၼ်ႉ 7.5 သႅၼ်လၢၼ်ႉၼႆၶႃႈဝႃႈၼႃႇ။ ၶဝ်တေၽိူမ်ႉလွင်ႈၽၢႆႇၵၢၼ်ထႁၢၼ်ၵၢၼ်သိုၵ်းၶွင်ၶႄႇၼႆၶႃႈၼႃႇ။ ႁိူဝ်းလမ်းၼမ်ႉၵေႃႈ ၶဝ်တေႁဵတ်းဢွၵ်ႇထႅင်ႈ၊ ႁိူဝ်းၶူၼ်ၶိူင်ႈမိၼ် ပၼ်းထုၵ်ႉၶိူင်ႈမိၼ် ၸိူဝ်းၼႆႉၵေႃႈ ၶဝ်တေႁဵတ်းဢွၵ်ႇထႅင်ႈႁေ ၸႂ်ႉထႅၵ်ႉၼူဝ်ႇလူဝ်ႇၵျီႇ ဢၼ်ၶိုတ်းၵၢပ်ႈလိူဝ်သေဢမေႇရိၵၢၼ်ႇထႅင်ႈၼႆၶႃႈ။ ၶဝ်ၵေႃႈပရၵၢတ်ႇၸိူင်ႉၼၼ်ၶႃႈ မိူင်းၶႄႇၶဝ်ၶႃႈၼႃႇ။ ၵမ်းၼႆႉ တူဝ်ႇၼႄႇထရမ်ႉၼႆႉ မၼ်းမႅၼ်ႈၸႂ်မၼ်းဢဝ်ၶႃႈၼေႃႈ။ မိူဝ်ႈလဵဝ်ၼႆႉ တူဝ်ႇၼႄႇထရမ်ႉၶိုၼ်ႈမႃးၼႆႉ ႁဵတ်းလူၵ်ႈၵမ်ႇၽႃႇႁဝ်းၼႆႉ ပၼ်ႇပူၼ်ႇဝုၼ်ႈဝၢႆးၵႂႃႇပႅတ်ႈႁေမူတ်းၼႆၶႃႈဝႃႈၼႃႇ။ ၵွပ်ႈပိူဝ်ႈဝႃႈ ဢမေႇရိၵၢၼ်ႇၼႆႉၵေႃႈ ၽၢႆႇတၢင်းၵၢၼ်ၵႃႉၵၢၼ်ၶၢႆၶဝ်ၼႆႉၵေႃႈ ၶႂ်ႈတူၵ်းတႅမ်ႇၶႃႈၼေႃႈ၊ ၶႂ်ႈၶၢတ်ႇထုၼ်းၶႃႈၼေႃႈ။ မိူၼ်ၸိူင်ႉၼင်ႇ တၢင်းမိူင်းထႆးၼႆႉ လႆႈဢမျၢတ်ႈၼိူဝ်ဢမေႇရိၵၢၼ်ႇၼႆႉ တႃႇ 30,000 လၢၼ်ႉၼႆၶႃႈဝႃႈၼႃႇ။ မိူၼ်ၸိူင်ႉၼင်ႇ ဝႅတ်ႉၼၢမ်းၼႆႉ လႆႈပဵၼ် 90,000 လၢၼ်ႉၼႆၶႃႈၼေႃႈ။ ဢၼ် မိူင်းလႂ်လႆႈ လုၼ်းၵၢၼ်ၶႃႉၶွင်ဢမေႇရိၵၢၼ်ႇၼႆႉ မိူင်းၼၼ်ႉၵေႃႈ တေထုၵ်ႇၺႃးၶိုၼ်ႈၽႃႇသီႇၼႆၶႃႈဝႃႈၼႃႇ ၼႂ်းၶၢဝ်ႇၼႂ်းငၢဝ်းတႄႉၶႃႈၼေႃႈ။ ၵမ်းၼႆႉ ဢမေႇရိၵၢၼ်ႇၼႆႉ ၶႂ်ႈတတ်းဢဝ်မိူင်းယူႇၶရဵၼ်းၼႆႉ ယုၵ်ႉပၼ်ရတ်ႉသျႃးၶႃႈဝႃႈၼႆၼႃႇ ၼႂ်းၶၢဝ်ႇတႄႉၶႃႈၼႃႇ။ ဢၼ်တေၸဵပ်းၼမ်ၼႆႉ မိူင်းယူႇၶရဵၼ်းၶႃႈၼေႃႈ။ ဢမ်ႇလီဝႆႉၸႂ်တၢင်း ဢမ်ႇလီဝၢင်းၸႂ်ၵူၼ်း ဢၼ်ဝႃႈမႅၼ်ႈတႄႉမႅၼ်ႈဝႃႈၶႃႈၼေႃႈ။ မိူင်းယူႇၶရဵၼ်းၼႆႉ ၵူႈပွၵ်ႈၼႆႉၼႆ မၼ်းၵေႃႈမီးၼိဝ်းၶလီးယႃးၶႃႈၼေႃႈ။ ပရထဵတ်ႈလႂ်သေဢမ်ႇဝႃႈ ပေႃးဝႃႈမၼ်းမီးၼိဝ်းၶလီးယႃးၼႆ ဢမ်ႇမီးၽႂ်ႁတ်းမႃးတိုဝ်ႉမၼ်းတႄႉတႄႉၶႃႈၼေႃႈ။ မၼ်းၵေႃႈဢဝ်မၢၵ်ႇၼိဝ်းၶလီးယႃး မၢၵ်ႇၼိဝ်းၾႆးၼၼ်ႉ ပွႆႇပၼ်ပိူၼ်ႈ ႁႂ်ႈၵေႃႈပိူၼ်ႈတၢႆၼမ်ၼၼ်ႉၶႃႈၼႃႇ။ မိူၼ်ၸိူင်ႉၵဝ်းလီၼိူဝ်ၼႆႉ ဢမေႇရိၵၢၼ်ႇၵေႃႈ ဢမ်ႇႁတ်းႁႄႉႁၢင်ႈႁၢင်ႈမၼ်းတႄႉတႄႉၶႃႈၼႃႇ။ မိူင်းလႂ်ဢမ်ႇႁတ်းႁႄႉႁၢင်ႈတၢင်းမၼ်း ၵွပ်ႈပိူဝ်ႈဝႃႈ မၼ်းမီးမၢၵ်ႇၼိဝ်းၶလီးယႃးၼႆၶႃႈၼေႃႈ။ ၵဝ်းလီၼိူဝ်ၼႆႉ မီးယူႇတီႈမွၵ်ႈ 20 လုၵ်ႈၼႆၶႃႈဝႃႈၼႃႇ။ ယဝ်ႉၵေႃႈ ရတ်ႉသျႃးၼႆႉ မီးယူႇ 5,800 လုၵ်ႈၼႃႇၶႃႈၼႃႇ။ 5,800 လုၵ်ႈ။ ဢမေႇရိၵႃႇၼႆႉ မီးယူႇတီႈ 5,450 လုၵ်ႈၼႆၶႃႈၼေႃႈ။ မိူင်းၶႄႇၼႆႉ မီးယူႇ 280 လုၵ်ႈၼႆၶႃႈဝႃႈၼႃႇ။ ၸိူင်ႉၼႆၶႃႈ မၢၵ်ႇၼိဝ်းၶလီးယႃးၼႆႉ ပေႃးမႃးမၼ်းပွႆႇၵႂႃႇၼႆ ၼိုင်ႈလုၵ်ႈၼႆႉ ၵွႆၵႂႃႇတင်းမိူင်းၶႃႈၼေႃႈ။ မိူၼ်ၸိူင်ႉၼင်ႇ မိူင်းၵဵင်းမႆႇၼႆႉ မၢၵ်ႇၼိဝ်းၶလီးယႃးမႃးတူၵ်းသႂ်ႇၼႆ လုၵ်ႈလဵဝ်ဝႆႉၶႃႈ ၵွႆမူတ်းၶႃႈၼႃႇ။ ၵူၼ်းၼႆႉ ဢၢၼ်ႇတၢႆ ဢၢၼ်ႇမိုၼ်ႇဢၢၼ်ႇသႅၼ်ဢၢၼ်ႇလၢၼ်ႉမၼ်းၶႃႈ။ မိူၼ်ၸိူင်ႉၼင်ႇ မိူင်းႁီႇရူဝ်ႇသျီးမႃး လႄႈ ၼႃႇၼႃႇသၵီႇ ၶွင်မိူင်းယီႇပုၼ်ႇၼႆႉ တူၵ်းသႂ်ႇၼိုင်ႈလုၵ်ႈၼိုင်ႈဝဵင်းၼႆႉ ဝဵင်းႁဝ်းၼႆႉ ၵွႆၵႂႃႇတင်းမူတ်းၶႃႈၼေႃႈ။ မၼ်းပဵၼ်ၸိူင်ႉၼၼ်။ တင်ႈတႄႇၼၼ်ႉမႃးၵေႃႈ ၶဝ်ၵေႃႈၶိုၼ်းဢုပ်ႇၵုမ်ၵၼ်ၶႃႈ။ မိူင်းဢၼ်တီႈမီးၼိဝ်းၶလီးယႃးၼႆႉၶႃႈၼႃႇ ယႃႇပေၸႂ်ႉၵၼ်ၼႃႇ။ ၼိဝ်းၶလီးယႃးၼႆႉ မၼ်းၶႃႈလၢင်ႉ ၵမ်ႇၽႃႇႁဝ်း ႁဵတ်းႁႂ်ႈၵူၼ်းၼႆႉတၢႆၼမ်ၼႃႇ။ သိုၵ်းၵျႃႇပၢၼ်ႇၼႆႉ မၼ်းႁၢႆႉၼႃႇၶႃႈ ၵူႈပွၵ်ႈၼႆႉၶႃႈၼႃႇ။ သိုၵ်းၵျႃႇပၢၼ်ႇၼႆႉ မၼ်းၵႂႃႇယိုတ်းဢဝ်မိူင်းၶႄႇ ၵႂႃႇယိုတ်းဢဝ်မိူင်းၵဝ်းလီတႂ်ႈ ၵဝ်းလီၼိူဝ် ၸိူဝ်းၼႆႉၶႃႈၼေႃႈ။ ၵဝ်းလီၼိူဝ်ၼႆႉ ၸဵပ်းၸႂ်တေႃႇၵျႃႇပၢၼ်ႇ တေႃႇထိုင်ဝၼ်းမိူဝ်ႈၼႆႉၶႃႈ။ ပေႃးဝႃႈမီးဢူဝ်းၵၢတ်ႇၼႆ မၼ်းတေယိုဝ်းၵျႃႇပၢၼ်ႇၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵျႃႇပၢၼ်ႇၼႆႉ မိူဝ်းယိုတ်းဢဝ်မိူင်းၶဝ်ႁေလႄႈ ႁဵတ်းၸႃႉ ႁဵတ်းမိူၵ်ႈ ႁဵတ်းလၢႆႁင်းၶဝ်ၼႃႇ။ မႃးၽႅဝ်တၢင်းမိူင်းမၢၼ်ႈၸိူဝ်းၼႆႉၶႃႈလူး၊ မိူင်းထႆး မိူင်းမၢၼ်ႈၸိူဝ်းၼႆႉ မိူင်းဝႅတ်ႉၼၢမ်းၸိူဝ်းၼႆႉ ၵျႃႇပၢၼ်ႇၼႆႉ မႃးယိုတ်းဢဝ်မူတ်းၶႃႈၼႃႇ။ ၼႆႉ ၵူႈပွၵ်ႈၼႆႉ ဢဵၼ်ႁႅင်းမၼ်းယႂ်ႇၼႃႇ။ ယဝ်ႉၵေႃႈ ဢမ်ႇမီးဢၼ်လႂ်ယပ်ႉယင်ႉမၼ်းလႆႈဢႃႈ။ ၵျႃႇပၢၼ်ႇၼႆႉ ၶႂၢၵ်ႈဢဵၼ်ႁႅင်းသိုၵ်းမၼ်းၵႂႃႇတိၵ်းတိၵ်းဢႃႈ။ ဢၼ်ယပ်ႉယင်ႉမၼ်းလႆႈၼႆႉ မီးမၢၵ်ႇၼိဝ်းၶလီးယႃးၶႃႈၼႃႇ။ မၼ်းၵႂႃႇဢဝ်မၢၵ်ႇ ဢဝ်ၶိူင်ႈမိၼ်ၼႆႉ တၢင်ႇမၢၵ်ႇၵႂႃႇၶႃႈၼေႃႈ၊ ၵႂႃႇပွႆႇသႂ်ႇမိူင်းႁႃးဝၢႆးၶွင်ဢမေႇရိၵၢၼ်ႇ။ ဢမေႇရိၵၢၼ်ႇၼႆႉ မိူဝ်ႈၽွင်းၼၼ်ႉၼႆႉ မၼ်းၶႂ်ႈသုၵ်ႉယုင်ႈၸွမ်းသူင်ၶရၢမ်း ပွႆးပၢင်တိုၵ်းၵမ်ႇၽႃႇၼႆၶႃႈဝႃႈၼႃႇ၊ ဢမ်ႇၶႂ်ႈသုၵ်ႉယုင်ႈ ၶႂ်ႈယူႇၵေႃႉလဵဝ်ယဵၼ်ယဵၼ်။ ၵမ်းၼႆႉ မၼ်းယူႇၵေႃႉလဵဝ်ယဵၼ်ယဵၼ်ၼၼ်ႉလႄႈ ၵျႃႇပၢၼ်ႇၼႆႉ ၵႂႃႇဢဝ်မၢၵ်ႇပွႆႇသႂ်ႇမၼ်းၼၼ်ႉတင်း၊ ပေႃးၵျႃႇပၢၼ်ႇဢဝ်မၢၵ်ႇပွႆႇသႂ်ႇမၼ်းဢဝ်ၼႆ မၼ်းတွပ်ႇတူဝ်ႈၵျႃႇပၢၼ်ႇ ၸိူင်ႉႁိုဝ်ၵေႃႈဢမ်ႇပေႉ။ ၵမ်းလိုၼ်းသုတ်းမႃးၼႆႉ မၼ်းဢဝ်မၢၵ်ႇၼိဝ်းၶလီးယႃးသွင်လုၵ်ႈ ၵႂႃႇတၢပ်ႈပၼ်မိူင်းႁီႇရူဝ်ႇသျီးမႃးလႄႈ ၼႃႇၼႃႇသၵီႇၼႆႉ ၵျႃႇပၢၼ်ႇၼႆႉ ယွမ်းၵၢၼ်ႉၵႂႃႇၵမ်းလဵဝ်ၶႃႈၼေႃႈ။ ၵျႃႇပၢၼ်ႇၼႆႉၵေႃႈ လႆႈလႅတ်ႉမျွၵ်ႉၼွၵ်ႈသုၵ်ႉၵႂႃႇၵမ်းလဵဝ်ၶႃႈၼေႃႈ။ ယွမ်းသုမ်းဢမေႇရိၵၢၼ်ႇယဝ်ႉ။ ပေႃးဝႃႈဢမ်ႇယွမ်းသုမ်းပေႃးၼႆၸိုင် ထႅင်ႈ 3 ဝၼ်းၼႆႉ ဢမေႇရိၵၢၼ်ႇၼႆႉ တေဢဝ်မၢၵ်ႇၼႆႉ ၵႂႃႇပွႆႇသႂ်ႇမိူင်းတူဝ်ႇၵျူဝ်ႇၼႆၶႃႈ။ မိူင်းတူဝ်ႇၵျူဝ်ႇ ပဵၼ်မိူင်းလူင်ၶွင်မိူင်းၵျႃႇပၢၼ်ႇ၊ မိူင်းလူင်မၢႆထီႉၼိုင်ႈၶွင်ၵျႃႇပၢၼ်ႇ။ ထႅင်ႈ 3 ဝၼ်းၼႆႉ ပေႃးသူဢမ်ႇယွမ်းႁဝ်းၼႆ ႁဝ်းတေၵႂႃႇပွႆႇသႂ်ႇမိူင်းတူဝ်ႇၵျူဝ်ႇၼႆ ၵႃႈလႆႈယွမ်းယုၵ်ႉထုင်းၶၢဝ်မူတ်းႁႃႉ ၵျႃႇပၢၼ်ႇၼႆႉၶႃႈၼႃႇ။ ၼိဝ်းၶလီးယႃးၼႆႉ ၵွင်ႈမၼ်းႁႅင်းၼႃႇ။ ဢၼ်ယိၼ်းဢၢႆသၢပ်ႇၵႂၼ်းမၼ်းၼႆႉၵေႃႈ ပဵၼ်ႁူဝ်ၶႆႈႁူဝ်မဝ်း ႁႂ်ႈလူမ်ႉတၢႆၵႂႃႇပႅတ်ႈၶႃႈဝႃႈၼႆ ပဵၼ်ပွတ်ႇၵႆပွတ်ႇဝူမ်းၸိူင်ႉၼႆၶႃႈၼႃႇ။ ယွၼ်ႉပိူဝ်ႈၼၼ်ၼႆ မၢၵ်ႇၼိဝ်းၶလီးယႃးၼႆႉ လီၵူဝ်ၼႃႇ။ မိူဝ်ႈလဵဝ်ၼႆႉ ၶဝ်ၵေႃႈတူၵ်းၶိူဝ်းၼိဝ်းၶလီးယႃးၶိုၼ်ႈမႃးဝႆႉဝႆႉဢေႃႈၶႃႈၼႃႇ။ ဢၼ်တီႈပၢင်တိုၵ်းၶွင်မိူင်းယူႇၶရဵၼ်းၼႆႉ ရတ်ႉသျႃးၼႆႉ တူၵ်းမႃးၸႂ်မိူဝ်ႈပီၵၢႆၶႃႈၼေႃႈ။ သင်ၸိူဝ်ႉဝႃႈ ၼႃႇတူဝ်ႇၶဝ် ဢမေႇရိၵၢၼ်ႇၶဝ် ၸွႆႈယူႇၶရဵၼ်းတိၵ်းတိၵ်းၼႆ သင်ၸိူဝ်ႉဝႃႈ ႁဝ်းသေပဵပ်ႇၼႆ ႁဝ်းၸၢင်ႈၸႂ်ႉၼိဝ်းၶလီးယႃးၼႆ ပူႇတိၼ်ႇၼႆႉ ၵႆႉလၢတ်ႈၶႃႈၼေႃႈ။ ပီၵၢႆ ပီၼႆႉသမ်ႉ တၢင်းၾရင်ႇသဵတ်ႈၶဝ် လၢတ်ႈဢွၵ်ႇမႃးၶႃႈ။ သင်ၸိူဝ်ႉဝႃႈ ဢမေႇရိၵၢၼ်ႇ ပွႆႇၽႃႈပႅတ်ႈႁဝ်းၵေႃႈ ဢမ်ႇၸွႆႈထႅမ်ႁဝ်း ယူႇၶရဵၼ်းၼႆႉ လုၵ်ႉလၢမ်း ရတ်ႉသျႃးၼႆႉ လုၵ်ႉလၢမ်းယူႇၶရဵၼ်းၶိုၼ်ႈမႃးတိၵ်းတိၵ်းႁေလႄႈ လုၵ်ႉလၢမ်းမႃးထိုင်ယူးရူပ်ႉၼႆႉ ႁဝ်းၵေႃႈတွင်ႈၸမ်ပဵၼ်ၸႂ်ႉၼိဝ်းၶလီးယႃးၼႆ မိူၼ်ၸိူင်ႉၼင်ႇဝႃႈ မၢၵ်ႇၶွင်ႇၼႆႉၶႃႈၼေႃႈ ပဵၼ်ၽၢႆႇၸွမ်ပွင်ၸိုင်ႈၶွင်မိူင်းၾရင်ႇသဵတ်ႈၼႆႉၵေႃႈ လၢတ်ႈလွင်ႈၼိဝ်းၶလီးယႃးၶိုၼ်ႈမႃးၶႃႈၼေႃႈ။ ပေႃးဝႃႈဢမေႇရိၵၢၼ်ႇၼႆႉ ဢမ်ႇၸုၵ်းယူႇၽၢႆႇႁဝ်းယဝ်ႉ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၼႆႉ ၵႂႃႇၸုၵ်းယူႇၽၢႆႇရတ်ႉသျႃးယဝ်ႉၼႆ ဢၼ်ၼႆႉၵေႃႈ ပဵၼ်ၶၢဝ်ႇဢၼ်ႁွၼ်ႉႁႅင်းမႃးၼိူဝ်ၵမ်ႇၽႃႇတႄႉတႄႉဝႃႈဝႃႈၶႃႈၼေႃႈ။ တၢင်းမိူင်းယူးရူပ်ႉၶဝ်ၵေႃႈ တေၶွတ်ႇၽွတ်ႈဢဵၼ်ႁႅင်းသိုၵ်းယူးရူပ်ႉ တႃႇတေၵႅတ်ႇၶႄမိူင်းယူးရူပ်ႉၼႆၶႃႈၼေႃႈ တႃႇ 27 မိူင်း။ ဢၼ်ပဵၼ်ၵႅၼ်ႇၼမ်းယူးရူပ်ႉ မိူဝ်ႈလဵဝ်ၼႆႉ တေမီး ၾရင်ႇသဵတ်ႈ ဢင်းၵိတ်ႉ လႄႈ ယိူဝ်းရမၢၼ်းၶႃႈၼေႃႈ။ ၼႂ်းၶဝ်သၢမ်ၸိုင်ႈမိူင်းၼႆႉ ပဵၼ်မိူင်းဢၼ်တီႈရူၺ်းလိူဝ်ပိူၼ်ႈ ၼႂ်းယူးရူပ်ႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶဝ်ရူၺ်း ၶဝ်မီးငိုၼ်းၼႆလႄႈ ၶဝ်ၵေႃႈပဵၼ်ၵႅၼ်ႇၼမ်းၶွင်ပိူၼ်ႈ။ မိူၼ်ၸိူင်ႉၼင်ႇ မိူင်းဢွၼ်ႇမိူင်းဢိတ်းၸိူဝ်းၼၼ်ႉတႄႉၵေႃႈ ဢမ်ႇပေႃးရူၺ်းၼၼ်ႉၶႃႈၼေႃႈ။ မိူင်းၵွတ်ႇၽၢၼ် ႁႃၸဝ်ႉၵိၼ်ၶမ်ႈ မိူၼ်ၸိူင်ႉၼင်ႇ မိူင်းမၢၼ်ႈ မိူင်းတႆးႁဝ်းၼၼ်ႉၶႃႈၼႃႇ။ ဢၼ်တီႈပဵၼ်လၵ်းပဵၼ်လႅင်ႇ ပဵၼ်တေႃႇႁဝ်းလႄႈ ဢွၼ်ၼမ်းပိူၼ်ႈမႃး မိူဝ်ႈပၢၼ်သိုပ်ႇပၢၼ် ၶၢဝ်းတၢင်း 80 ပီၼႆႉ သမ်ႉပဵၼ်ဢမေႇရိၵၢၼ်ႇၼၼ်ႉၶႃႈၼေႃႈ။ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၼႆႉ ၶႂ်ႈပွႆႇၽႃႈပႅတ်ႈယူးရူပ်ႉၵႂႃႇၶႃႈၼေႃႈ။ ၶဝ်ၵေႃႈတေလႆႈမႃးတင်ႈတူဝ်ႁင်းၵူၺ်းၶဝ်ၼႆၶႃႈၼေႃႈ။ ၵမ်းၼႆႉ ၼႂ်းတၢင်းမိူင်းၶႄႇလႄႈ ဢမေႇရိၵၢၼ်ႇၼႆႉၵေႃႈ ဢမ်ႇထုၵ်ႇၵၼ်ၶႃႈၼေႃႈ။ ၼႆႉၵေႃႈ တေပဵၼ်ပၼ်ႁႃၵၼ်ထႅင်ႈ။ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၼႆႉ မၼ်းၶႂ်ႈၵႂႃႇဢဝ်ရတ်ႉသျႃးမႃးႁဵတ်းၵေႃႉမၼ်းႁႅဝ်လႄႈ ၶႂ်ႈႁူမ်ႈရတ်ႉသျႃးႁႅဝ် ၽိုၼ်ႉၶႄႇၼၼ်ႉၶႃႈၼႃႇ။ ပၢႆးဝူၼ်ႉၶွင်တူဝ်ႇၼႄႇထရမ်ႉ မိူဝ်ႈလဵဝ်ၼႆႉၶႃႈၼေႃႈ။ မၼ်းပဵၼ်ၸိူင်ႉၼႆၶႃႈ ၼႂ်းၵမ်ႇၽႃႇႁဝ်းၶႃႈၼႆႉၶႃႈၼေႃႈ။ မၼ်းၵေႃႈဢမ်ႇမၼ်ႈမႄး မိူၼ်ၸိူင်ႉၼင်ႇ ၽြႃးပဵၼ်ၸဝ်ႈႁဝ်းၶႃႈႁေႃးဝႆႉၶႃႈၼႃႇၼေႃႈ။ ၽြႃးပဵၼ်ၸဝ်ႈႁဝ်းၶႃႈႁေႃးဝႆႉ ဢၼိၵ်ႉၸင်ႇ တုၵ်ႉၶင်ႇ ဢၼတ်ႉတႃႇၼႆ။ ဢၼိၵ်ႉၸင်ႇၼႆၵေႃႈ ဢမ်ႇမၼ်ႈဢမ်ႇမႄးၶႃႈၼေႃႈ။ တုၵ်ႉၶင်ႇၼႆၵေႃႈ ပဵၼ်တုၵ်ႉၶ ၶၢၼ်ၸႂ်သၢင်ႈလႄႈ ဢၼတ်ႉတႃႇ ႁဝ်းဢမ်ႇဢုပ်ႉပိူင်ႇမၼ်းလႆႈၼႆ ၽႂ်ၵေႃႈဢမ်ႇဢုပ်ႉပိူင်ႇၵၼ်လႆႈတႄႉတႄႉဝႃႈဝႃႈၶႃႈၼေႃႈ။ မိူၼ်ၸိူင်ႉၼင်ႇ တူဝ်ႁဝ်းၶႃႈ ၸႂ်ႁဝ်းၶႃႈၼႆႉၵေႃႈ ဢမ်ႇဢုပ်ႉပိူင်ႇမၼ်းလႆႈၶႃႈၼႃႇ။ တူဝ်ႁဝ်းၶႃႈ ၸႂ်ႁဝ်းၶႃႈၼႆႉၵေႃႈ ယႃႇပေဝူၼ်ႉၼႃႇ ယႃႇပေၶိတ်ႉဢႃႇ ၼႆၵေႃႈ မၼ်းဝႃႈလႆႈၶႃႈလူး။ ယႃႇပေထဝ်ႈ ယႃႇပေၵႄႇ ယႃႇပေႁဵဝ်ႇ ယႃႇပေယၢၼ်းၼႆ မၼ်းဝႃႈလႆႈ။ ႁူၼႃတႃမူဝ်း ၶဵဝ်ႈဝၢင်းၵၢင်း တုပ်ႇၼိူဝ်ႉႁူၼင်ယၢၼ်း ယွၼ်းလွတ်ႈယွၼ်းၵၢင်း သဵင်ႈသဵင်ႈ ႁႂ်ႈလႆႈမိူဝ်းႁွတ်ႈတီႈတဵင်ႈၶႄႇမႃႇ ဢၼ်ဝႃႈၼၼ်ႉ ၵႂၢမ်းသူးတွင်းၶွင်ၸဝ်ႈပေႃႈသိၼ်ထမ်းဝုၼ်းၸုမ်ႉႁဝ်းဝႃႈၼၼ်ႉၶႃႈၼႃႇ။ ၼိူဝ်ႉႁူၼင်ယၢၼ်း ယွၼ်းလွတ်ႈယွၼ်းၵၢင်း သဵင်ႈသဵင်ႈၼႆႉ ပေႃးႁဝ်းယူႇမိူင်းၵူၼ်းၼႆႉတႄႉၵေႃႈ မၼ်းလွတ်ႈလႆႈၽႂ်ၶႃႈၼေႃႈ။ ဢၼ်တေလွတ်ႈၵၢင်းၼႆႉ ပေႃးမိူဝ်းၽႅဝ်မိူင်းၶမ်းမႃႇၼိၵ်ႈပၢၼ်ႇၵူၺ်းၶႃႈၼေႃႈ။ တုၵ်ႉၶ တင်ႈတႄႇတိုၼ်ႇမႃး တေႃႇပေႃးၼွၼ်းၵႂႃႇၶႃႈၼေႃႈ ႁဝ်းလႆႈႁဵတ်းပၼ်ၶႃႈတူဝ်ၶႃႈၸႂ်ႁဝ်းၶႃႈၼေႃႈ။ လႆႈၵိၼ်ပၼ်မၼ်း ပေႃးၵတ်းမႃးၵေႃႈ လႆႈႁူမ်ႇၽႃႈပၼ်မၼ်း သွၼ်ႉသိူဝ်ႈၼႃပၼ်မၼ်း ပေႃးမၼ်းမႆႈမႃးၼႆၵေႃႈ လႆႈပဝ်ႇၽတ်ႉလူမ်းပၼ်မၼ်း ႁဵတ်းၼႆ ႁဝ်းလႆႈႁဵတ်းၶႃႈတူဝ်ၶႃႈၸႂ်ႁဝ်း တင်းဝၼ်းတင်းဝၼ်းၶႃႈၼေႃႈ။ တုၵ်ႉၶ ဢၼိၵ်ႉၸ ဢမ်ႇမၼ်ႈဢမ်ႇမႄး ၵမ်းၵတ်းမႃးႁေ ၵမ်းမႆႈမႃးႁေၼႆႉ ၶူၼ်ႁူဝ်ႁဝ်းၶႃႈၵေႃႈ ႁွၵ်ႇမႃးတင်းဝၼ်းၶႃႈၼေႃႈ ၵူႈမိူဝ်ႈၵူႈဝၼ်း။ မၼ်းပဵၼ်ၸိူင်ႉၼႆ။ ၼင်ႇႁိုဝ်ႁဝ်းၶႃႈ ပေႃးတေႁပ်ႉမိုဝ်းၵႂႃႇ လွင်ႈဢၼ်လႅၵ်ႈလၢႆႈ ပိၼ်ႇပႅင်းလႅၵ်ႈလၢႆႈ တင်းလူင်တင်းလၢႆ ၼႂ်းၵမ်ႇၽႃႇၼႆႉၶႃႈၼေႃႈ။ ႁဝ်းလူဝ်ႇလႆႈမီးသတိတြႃး ၼႂ်းတူဝ်ႁဝ်းၵူၺ်းၶႃႈၼေႃႈ။ ဢၼ်ၼၼ်ႉတႄႉ မၼ်းပဵၼ်တၢင်းၼွၵ်ႈမၼ်းၵူၺ်းၶႃႈၼေႃႈ။ ဢၼ်တီႈဝႃႈ ႁဝ်းလူဝ်ႇလႆႈမီးဢဵၼ်ႁႅင်းတပ်ႉသိုၵ်း ၶူဝ်းလၢႆးၶူဝ်းၶဵဝ် လူဝ်ႇလႆႈပဵၼ်ဢၼ်လဵဝ်ၵၼ် ႁႂ်ႈၵႅတ်ႇၶႄၵၢင်မိူင်းတႆးႁဝ်းၼႆ။ ၶူဝ်းလၢႆးၶူဝ်းၶဵဝ် ႁဝ်းပဵၼ်ဢၼ်လဵဝ်ၵၼ် ၵႅတ်ႇၶႄၵၢင်မိူင်းတႆးလႆႈၵေႃႈ ဢမ်ႇမႃးၵႅတ်ႇၶႄၵၢင်မၢၼ်ႈဢသၢၵ်ႈႁဝ်းလႆႈၶႃႈလူး။ ဢသၢၵ်ႈႁဝ်းၼႆႉ ယႃႇပေထဝ်ႈ ဢဝ်ၵွင်ႈ M16 မႃးၸီႉမၼ်းဝႆႉၼႆ မၼ်းဝႃႈလႆႈၶႃႈၼႃႇ။ မႂ်းယႃႇပေထဝ်ႈၼႆၵေႃႈ မၼ်းၵေႃႈထဝ်ႈ၊ မႂ်းယႃႇပေၸဵပ်းၼႆၵေႃႈ ၸဵပ်းယူႇ၊ မႂ်းယႃႇပေတၢႆၼႆၵေႃႈ မၼ်းၵေႃႈတၢႆၵႂႃႇတိၵ်းတိၵ်းၶႃႈၼႃႇၼေႃႈ။ မၼ်းပဵၼ်ၸိူင်ႉၼႆၶႃႈၼေႃႈ။ ပေႃးတၢင်းတီႈလီ မႂ်ႇသုင်ၶႃႈ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ။ ပီႈၼၢင်းႁဝ်း တီႈမႃးပၼ်ဢဵၼ်ပၼ်ႁႅင်းၵၼ် ၶၢဝ်းယၢမ်းၶမ်ႈၶိုၼ်းလိုၵ်ႉၶႃႈၼေႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈလူဝ်ႇလႆႈဢဝ်တြႃးယႃၸႂ်ၽွင်ႈၶႃႈၼေႃႈ။ ပေႃးဝႃႈႁဝ်းၵႂႃႇတူၺ်းၸွမ်းၼႂ်းလေႃးၵၼႃႇ ဢႃႇလႃႇၼႆႉ တေႁဵတ်းႁႂ်ႈၸႂ်ႁဝ်းၶႃႈၼႆႉ သုၵ်ႉသၵ်ႉ ဝုၼ်ႈဝၢႆး ယုင်ႈယၢင်ႈၶႃႈၼေႃႈ။ ၵၢၼ်ဝၢၼ်ႈၵၢၼ်မိူင်းၵေႃႈ မၼ်းမႄးပွၵ်ႈၵဝ်ၽိတ်းမႂ်း မႂ်းၽိတ်းၵဝ် မိူင်းမႁႃႇဢမ်းၼၢတ်ႈၼင်ႇၵၼ်ၵေႃႈ ၽိတ်းႁူဝ်ၵၼ်၊ ပီႈၼွင်ႉတႆးႁဝ်းၶႃႈၵေႃႈ ႁမ်ႉၽိတ်းႁူဝ်ၵၼ် ႁဵတ်းၼႆၶႃႈၼႃႇ။ ၵဝ်တႅင်းမႂ်း မႂ်းတႅင်းၵဝ် ၸိူင်ႉၼႆၵေႃႈ ဢမ်ႇမီးၽွၼ်းလီသင်ၶႃႈၼေႃႈ။ မိူၼ်ၸိူင်ႉၼင်ႇ လုၵ်ႈၼုမ်ႇတႆးႁဝ်း ၵႂႃႇတႅင်းၵူၼ်းထႆးၶဝ်တၢႆၼႆ ၸိူင်ႉၼႆ မၼ်းဢမ်ႇမီးၽွၼ်းလီသင်ၶႃႈ။ ႁဵတ်းႁႂ်ႈပီႈၼွင်ႉတႆးႁဝ်း ယူႇယၢပ်ႇၵိၼ်းၶၢၼ်ၸႂ်ထႅင်ႈၵူၺ်း။ ပေႃးပိူၼ်ႈဢဝ်မႃးတႄႉတႄႉ ၸဝ်ႈၼႃႈတီႈတမ်းရူတ်ႇၶဝ်ဝႃႈ တႆးၶဝ်ၼႆႉ ၶဝ်ပၢႆႈတီႈမႆႈ မႃးႁႃတီႈၵတ်း ပၢႆႈမႃးယဝ်ႉ ဢမ်ႇမေႃယဝ်ႉ ဢမ်ႇမေႃယူႇလီလီ မႃးႁႃႁႅမ်ၵူၼ်းၶိူဝ်းႁဝ်း မႃးၽိတ်းၵၼ်ႁႅမ်ၵၼ်ၸိူင်ႉၼႆ ႁဝ်းတေၵႂၢတ်ႇလၢင်ႉပႅတ်ႈမူတ်းၼႆ မၼ်းတုၵ်ႉၶၶဝ်ၵူၺ်းၶႃႈၼႃႇ။ မၼ်းတေတုၵ်ႉၶၵႂႃႇပႃးၵၼ်ႁႂ်ႈမူတ်း ပႃႇၼဝ်ႈၼိုင်ႈတူဝ် ဢႃႇၼဝ်ႈတင်းသႃႇၼၼ်ႉၶႃႈၼႃႇ။ ၶႃႈၶႂ်ႈၽၢၵ်ႇထိုင်ပီႈၼွင်ႉတႆးႁဝ်းၶႃႈ ၸိူဝ်းဢၼ်မႃးယူႇမိူင်းထႆးလႄႈသင် ယူႇမိူင်းတႆးလႄႈသင် ယူႇၵူႈတီႈၵူႈတၢင်းၶႃႈၼေႃႈ။ ယႃႇပေၵေႃႇၵၢၼ်ႁၢႆႉ ယႃႇပေၵႂႃႇၵေႃႇၵႂၢမ်းဝုၼ်ႈဝၢႆးပၼ်ၼႂ်းမိူင်းပိူၼ်ႈၶႃႈၼေႃႈ။ ႁႂ်ႈယူႇလီလီၵိၼ်လီလီၶႃႈၼေႃႈ။ ၵမ်ႈၽွင်ႈ ၸိူဝ်းဢၼ်ပဵၼ် ၸႂ်လွၼ်ႉတႆးႁဝ်း ၶဝ်ၶၢင်ႈလွၼ်ႉတႆးႁဝ်းၵေႃႈဝႃႈ သူယူႇတီႈၵဵင်းမႂ်ႇ သူၵေႃႈလီၵႂႃႇၸႂ်ႉၶဝ် ၵႂႃႇၸွႆႈၵႂႃႇထႅမ်ၶဝ်။ ဢၼ်လွၼ်ႇထႆးၶဝ်ၼၼ်ႉ ႁဵတ်းၶဝ်ဢွၼ်တၢင်းဝႃႈၼၼ် ၼႆဝႃႈၼႃႇ။ ဢၼ်ၶဝ်ၺွပ်းမတ်ႉယဝ်ႉလႄႈ ဢဝ်ပွႆႇတူၵ်းၼူင်းၼမ်ႉပိင်းသွင်ၵေႃႉႁေ ဢဝ်ၶိုၼ်းပၢႆႈဢွၵ်ႇမႃးႁေ ဢဝ်မႃးၵႄႈၶႅၼ်ႇၼၼ်ႉၼၼ်ႉ တီႈတႄႉၶဝ်ၽိတ်း ၼႆဝႃႈ။ ၵမ်ႈၽွင်ႈၵေႃႈ တႅမ်ႈမႃးၼႂ်းၶွမ်းမႅၼ်ႉၶွင်ၶႃႈၶႃႈၼေႃႈ။ ၶႃႈမႃးၸဵၼ်ႇၸႃႇတူၺ်းၶႃႈၼေႃႈ။ ၶႃႈမႃးယူႇမိူင်းထႆးၼႆႉၵေႃႈ ႁိုင်ယဝ်ႉ ပီယၢဝ်းၶၢဝ်းႁိုင်ယဝ်ႉၼႃႇ။ ပေႃးၶႂ်ႈၸမ် 20 ပီယဝ်ႉ။ ၶႃႈဢမ်ႇၵႂႃႇႁႃၽိတ်းၽႂ် ၶႃႈဢမ်ႇၵႂႃႇႁႃလမ်းၽၼ်းၵူၼ်းထႆး ၵူၼ်းထႆးၵေႃႈဢမ်ႇလမ်းၽၼ်းၶႃႈၶႃႈၼေႃႈ။ ပေႃးဝႃႈႁဝ်းယူႇလီလီၵိၼ်လီလီ ဢမ်ႇမီးၽႂ်မႃးႁႃႁဵတ်းႁဝ်းၶႃႈလူးၼႃႇ။ ဢၼ်မိူၼ်ၸိူင်ႉၼင်ႇဝႃႈ တၢင်းၵၢတ်ႇလူင်ဝႃႈ ၽၵ်းတူတႃးပႄးဝႃႈၼႆ တီႈမၼ်းမီးလွၼ်ႇဝၢႆးလုၼ်ႈႁၢႆႉႁၢႆႉ ၵႆႉၽိတ်းၵၼ်တႅင်းၵၼ်ၼၼ်ႉ ပေႃးမၼ်းလိုၵ်ႉလိုၵ်ႉမႃး ၶႃႈဢမ်ႇၵႂႃႇၶႃႈၼႃႇ။ ပေႃးၵႂႃႇၼႆ တေၵႂႃႇၺႃးလွၼ်ႇဝၢႆးလုၼ်ႈ ပေႃးၶဝ်ဢမ်ႇႁဵတ်းႁဝ်း ႁဝ်းႁဵတ်းၶဝ် ႁဝ်းတႄႉဢမ်ႇႁဵတ်းၶဝ် ၶဝ်တေႁဵတ်းႁဝ်းႁႃႉ။ ၵႂႃႇယၵ်ႉတူၺ်းၼႃႈၶဝ်ၵေႃႈ ဢမ်ႇလႆႈၶႃႈၼႃႇ။ ၶဝ်ၵေႃႈပႃးမိတ်ႈပႃးလႅဝ်း တႃႇသေႇႁဵတ်းၼႆ။ ၶၢဝ်းယၢမ်းတီ 2 တီ 3 ၼႆႉ ၸွမ်းၼႂ်းတူဝ်ဝဵင်းၵဵင်းမႆႇၼႆႉ ၶဝ်ႁမ်ႉၶီႇလူတ်ႉႁေလႄႇ သဵင်ပေႃးလင်ဝူးဝူးၼၼ်ႉၶႃႈၼႃႇ။ ၵူၼ်းထဝ်ႈၵူၼ်းၵႄႇ ၼွၼ်းပေႃးဢမ်ႇလပ်းလႆႈဢႃႈ မၢင်ပွၵ်ႈၼႆႉၶႃႈၼႃႇ။ ႁဝ်းၸိူဝ်းၼႆႉ မၼ်းႁဵတ်းၼၼ်ၶႃႈလူး။ ပေႃးထိုင်ဝႃႈ 9 မူင်း 10 မူင်းဢႃႈ ႁဝ်းၶႃႈၵေႃႈၼွၼ်းႁေ ပေႃးႁဝ်းၶႂ်ႈၵႂႃႇလႄႇၵေႃႈ ၵႂႃႇလႄႇမိူဝ်ႈၸဝ်ႉ ႁဝ်း 7 မူင်း 8 မူင်းၵေႃႈ မႃးႁွင်ႈမႃးႁေႃႁေၵေႃႈ ၼွၼ်းၼေႃႈ။ ၵမ်ႈၼမ်ၼႆႉ ၶႃႈတေဢမ်ႇလႄႇၶႃႈၼေႃႈ။ ၶႃႈၵေႃႈတေယူႇတီႈႁွင်ႈၶႃႈၵူၺ်း။ ပေႃးဢမ်ႇမီးတၢင်းလူဝ်ႇ ပေႃးမီးတၢင်းလူဝ်ႇၵေႃႈ ၵႂႃႇလႄႇပီႈပီႈၼွင်ႉၼွင်ႉႁေၵေႃႈ မႃးႁေၼႆ။ ဝၢင်ပွၵ်ႈမႃးႁၼ်လွၼ်ႇတႆးႁဝ်းဝႃႈ လွၼ်ႇၵူၼ်းထႆးဝႃႈ ၸွမ်းၽၵ်းတူတႃးပႄးၼႆႉ လီၵူဝ်လီၵၢၵ်ႇၼႃႇၶႃႈ ပီႈၼွင်ႉၶဝ်ၶႃႈၼေႃႈ။ မႃးယုၵ်ႉလူတ်ႉ လေႃႉလူတ်ႉၶဝ်ၶိုၼ်ႈဝႃႈၼႆ ၶီႇလူတ်ႉၶႄႉၵၼ်ဝႃႈ ဢီႈသင်ဝႃႈၼႆ ႁဝ်းဢမ်ႇၶႂ်ႈၵႂႃႇႁႃႉ ပေႃးတီႈၸိူင်ႉၼၼ်ၶႃႈၼႃႇ ၵူဝ်တၢႆၾရီးၶႃႈၼေႃႈ။ ဢၼ်တီႈၶဝ်ႁဵတ်းႁဝ်းၼႆႉ ႁဝ်းတၢႆၵႂႃႇ တႄႇဝႃႈႁဝ်းတႄႉ ၶဝ်တေၵႂႃႇၶၢမ်ႇၸိူင်ႉႁိုဝ် ႁဝ်းၶႃႈၵေႃႈဢမ်ႇႁူႉၼၼ်ႉၶႃႈၼႃႇ။ ႁဝ်းဢမ်ႇၵႂႃႇၼႆႁေလီယဝ်ႉၶႃႈၼႃႇ။ ဢၼ်တီႈမၼ်းမီးပၼ်ႁႃသုၵ်ႉသၵ်ႉၵူၼ်းၼႆႉ လွၼ်ႇတႆးၶဝ်ၸိူဝ်းၼႆႉၵေႃႈ ႁမ်ႉၵႂႃႇႁႅင်းၶႃႈလႃႈ ၶၢဝ်းယၢမ်းတီ 3 တီ 4 ၼႃႇ တၢင်းၽၵ်းတူၵဵင်းမႆႇဝႃႈ ၵႃႈလႂ်ဝႃႈၼႆ ၸိူဝ်းၼႆႉၶႃႈၼႃႇ။ သင်ၸိူဝ်ႉဝႃႈ ၶဝ်ယူႇႁွင်ႈဢူဝ်ႈ ၵူၺ်းၶဝ်လီလီ ပိူၼ်ႈမႃးႁဵတ်းၶဝ်တီႈႁွင်ႈၼၼ်ႉလႄႈ ၵႂႃႇတႅင်းၶဝ်တၢႆၼႂ်းႁွင်ႈႁဝ်းၼၼ်ႉလႄႈ ႁဝ်းဢမ်ႇမီးတၢင်းၽိတ်း ဝႃႈမီးတၢင်းၽိတ်းသေတႃႉၵေႃႈ ဢပျၢတ်ႈမၼ်းယႂ်ႇပိူၼ်ႈ ႁဝ်းဝႃႈႁဝ်းၵႅတ်ႇၶႄတူဝ်ၼႆၵေႃႈ တင်းလၢႆၶႃႈၼႃႇ။ ဢၼ်ၼၼ်ႉသမ်ႉ ၵႂႃႇလမ်းတႅင်းၵၼ်ၼႂ်းၵၢင်ၵၢတ်ႇဢႃႈ ၵႂႃႇလမ်းတႅင်းၵၼ်ၼႂ်းၵၢင်ၵၢတ်ႇ ၵႂႃႇလၢတ်ႈၸိူင်ႉႁိုဝ်ၵေႃႈ ပိူၼ်ႈယုမ်ႇၶႃႈလူးၼႃႇ။ ၼၼ်ႉၼႃႇ ပေႃးဢဝ်ၵူၼ်းတၢႆၼႆ မၼ်းၵေႃႈတိုၼ်းၽိတ်းယူႇဝႃႈ တီႈတႄႉမၼ်းလီႁဵတ်းၶႃႈၼေႃႈ။ ၵူၼ်းႁဝ်းၼႆႉ ၵိူတ်ႇပဵၼ်ၵူၼ်းမူၼ်းပဵၼ်ႁၢင်ႈမႃး ၼိုင်ႈၸူဝ်ႈၼိုင်ႈၸၢတ်ႈၼႆႉ မၼ်းယၢပ်ႇၼႃႇ။ မၼ်းယၢပ်ႇတီႈလႂ်ဢႃႈၼႆ မၼ်းယၢပ်ႇတီႈပေႃႈမႄႈႁဝ်းၼၼ်ႉၶႃႈၼႃႇ။ ၸဵမ်မိူဝ်ႈႁဝ်းၶႃႈပႃးတွင်ႉၼႆႉ မႄႈႁဝ်းၼႆႉ တုၵ်ႉၶယွၼ်ႉႁဝ်းၼႃႇ။ မႄႈမၼ်းႁဵတ်းၵၢၼ်လႄႈ ပေႃႈမၼ်းသမ်ႉၵႂႃႇႁႃမႃးလဵင်ႉ ႁိုဝ်လႆႈၶႂ်ႈယွႆႉ ၵႂႃႇႁဵတ်းၵၢၼ် လၢႆဝၼ်းၵိၼ်ၸၢင်ႈပိူၼ်ႈႁေ မႃးလဵင်ႉႁဝ်းၵိူတ်ႇမႃး ၵွၼ်ႇမၼ်းတေယႂ်ႇ တေပဵၼ်မၢဝ်ႇပဵၼ်သၢဝ်မႃးၼႆႉ ဢမ်ႇၸႂ်ႈငၢႆႈငၢႆႈၶႃႈ။ သူင်ႇႁဵၼ်းထႅင်ႈၼႆ ၵႃႈႁဵၼ်းမၼ်းၵေႃႈ သဵင်ႈၼမ်ထႅင်ႈၶႃႈၼႃႇ။ ၵူၼ်းႁဝ်းတႃႇတေယႂ်ႇမႃး ၵမ်းၼႆႉ ႁဝ်းဝႃႈ ၵူဝ်လုၵ်ႈႁဝ်း ပေႃးယူႇမိူင်းႁဝ်းၼႆႉ ၵူဝ်လုၵ်ႈႁဝ်းၵႂႃႇႁဵတ်းသိုၵ်းဝႃႈ ၵူဝ်ၶူဝ်းလၢႆးၺွပ်းၵႂႃႇႁဵတ်းသိုၵ်းဝႃႈ ၵူဝ်ၶူဝ်းၶဵဝ်ၺွပ်းၵႂႃႇႁဵတ်းသိုၵ်းဝႃႈၼႆ သူင်ႇမႃးမိူင်းထႆး။ မႃးယူႇမိူင်းထႆး သမ်ႉမေႃယူႇလီလီၶႃႈၼႃႇ။ ပေႃႈမႄႈလႆႈႁၵ်ႉ လုၵ်ႈလၢင်းၸဝ်ႈၵဝ်ႇၼႆႉၼႃႇ ႁႃႉမႃးတင်ႈၵုမ်ႇတင်ႈၵႅင်ႉ ႁဝ်းၵေႃႈ လႄႇႁႃၽၼ်းၵၼ် ႁႅမ်ၵၼ် ဢူဝ်ႈ ၸိူင်ႉၼၼ် မၼ်းၵေႃႈမီးၽွၼ်းလီသင်ၶႃႈၼႃႇ။ ပေႃးႁၢႆႉတႄႉတႄႉၼႆ ၶႃႈၵေႃႈယၢမ်ႈလၢတ်ႈ ၼႄလၢႆးမၼ်းယူႇၶႃႈၼႃႇ။ မီးသွင်လွင်ႈၶႃႈ ပေႃးႁၢႆႉတႄႉတႄႉၼႆၶႃႈၼႃႇ ၵျိူၵ်ႈၼႃႇ ၶႃႈၵၼ်ႁႅမ်ၵၼ်ၽၼ်းၵၼ်ၼႃႇ။ ၼိုင်ႈ ၵႂႃႇသမၵ်းတီႈမူၺ်းၶႃႈၼေႃႈ ၶၢႆႉမူၺ်းၵေႃႈမီးလၢႆလၢႆၶၢႆႉ ၼႂ်းၵဵင်းမႆႇၼႆႉၶႃႈၼႃႇ။ ၶႃႈတေမႃးယွၼ်းသမၵ်းပဵၼ်လုၵ်ႈၼွင်ႉတပႄးၼႆၼေႃႈ ၵႂႃႇတီႈၶၢႆႉမူၺ်းပုၼ်ႉ တီႈၽိုၵ်း ႁိုင်ၶႅၼ်ႇၶႅၼ်ႇ ၵႂႃႇတီႈပိူၼ်ႈ ႁႂ်ႈမၼ်းပေႃးပေႉၵႂႃႇႁၼ်ၵူႈတီႈၼႆ တေလႆႈငိုၼ်းဢၢၼ်ႇႁူဝ်လၢၼ်ႉ ယွၼ်ႉမၼ်း တေလႆႈမၢၵ်ႈ တေလႆႈမီး တေလႆႈရူၺ်း ယွၼ်ႉမၼ်းၶႃႈၼႃႇ။ တေလႆႈႁဵတ်းႁိူၼ်းႁဵတ်းယေး ၶႅမ်ႉၶႅမ်ႉ ႁႂ်ႈပၼ်ပေႃႈမႄႈႁဝ်းယူႇထႅင်ႈၵွၼ်ႇ။ မိူၼ်ၸိူင်ႉၼင်ႇ ဢၢႆႈလူတ်ႉထၢင်ၸိတ်ႉမိူင်းၼူၼ်းၶဝ်ၼႆႉ ဢၢႆႈသုပ်ႉပိူဝ်ႇလဵၵ်ႉၶဝ်ၼႆႉ မိူၼ်ၸိူင်ႉဢၢႆႈမူဝ်းၶၢဝ်ၶဝ်ၼႆႉ ၶဝ်တီမူၺ်းၼႆႉ ၶဝ်ရူၺ်းမႁႃသၢၼ်ၶႃႈလူး ငိုၼ်းၶဝ်မီးပဵၼ်ႁွႆႉလၢၼ်ႉပၼ်းလၢၼ်ႉဢႃႈ ပိူၼ်ႈၶျႃႉသူးၶဝ်ၼႆႉၶႃႈၼႃႇ။ ပေႃးႁၢႆႉၼႆ လူဝ်ႇႁဵတ်းၸိူင်ႉၼၼ်ၶႃႈ။ မိူၼ်ၸိူင်ႉၼင်ႇ ပီႈၼွင်ႉၸၢဝ်းၵလဵင်ႇၵေႃႉၼႆႉ ဢၢႆႈသိူဝ်ပရႅၵ်ႉၼႆႉၶႃႈၼႃႇ မိူဝ်ႈလဵဝ်ၼႆႉ ရူၺ်းၼႆႉ ရူၺ်းမႁႃသၢၼ်ၼေႃႈၶႃႈလူး ဢၢႆႈသိူဝ်ပရႅၵ်ႉၼႆႉ မၼ်းၵႂႃႇတီၵႃႈလႂ်ၵေႃႈ မၼ်းပေႉပိူၼ်ႈၵူႈတီႈဢႃႈ။ မၼ်းလႆႈသူးရၢင်းဝၼ်းမႃး မၼ်းၵေႃႈၽိုၵ်းပၼ်လွၼ်ႇၵလဵင်ႇၶဝ်ၼႆႉ ႁႂ်ႈမေႃတီမူၺ်းၸိူင်ႉမၼ်းၼႆႉ တင်ႈၶၢႆႉမူၺ်းၶိုၼ်ႈမႃး ႁႃလူး မိူဝ်ႈလဵဝ်ၼႆႉၶႃႈၼႃႇ။ ပေႃးႁၢႆႉၼႆ လူဝ်ႇႁဵတ်းၸိူင်ႉၼၼ်ၼႃႇ ၼႆႉႁၢႆႉမီးၽွၼ်းလီၶႃႈၼႃႇ။ ပေႃးဝႃႈမၼ်းသုမ်းမၼ်းၵၢၼ်ႉၵႂႃႇၼႆ ပိူၼ်ႈထုပ်ႉႁဝ်း ႁဝ်းၼွၵ်ႈၵႂႃႇၼိူဝ်ၶဵင်ႇဝေးထီးၼႆႉ ပိူၼ်ႈၼႅတ်ႈႁႃမေႃယႃမႃးဢဝ်ႁဝ်းလူင်းၵႂႃႇၵမ်းလဵဝ်ၶႃႈၼႃႇ ပိူၼ်ႈၵူဝ်ႁဝ်းတၢႆၶႃႈၼႃႇ။ ၼႆႉ မၼ်းပရၵၼ်ႇၸီးဝိတ်ႉႁဝ်းလႆႈ ၸိူင်ႉၼႆၶႃႈ။ ဢၼ်ၼႆႉ ႁၢႆႉမီးၽွၼ်းလီၶႃႈၼႃႇ။ ၼႆႉၵႂႃႇတႅင်းၵၼ်ယူႇ ၸွမ်းၵၢတ်ႇလူင်ဝႃႈ ၵၢတ်ႇမိူင်းမႂ်ႇဝႃႈၼႆ မၼ်းမီးၽွၼ်းလီႁင်ဢႃႈ တၢႆၽီးၶႃႈၼႃႇ တၢႆၽီး။ ၵမ်းၼႆႉသမ်ႉ ႁၢႆႉၶေႃႈထီႉသွင် ႁၢႆႉၶေႃႈထီႉသွင်ၼႆႉ ႁဝ်းလူဝ်ႇလႆႈမိူဝ်းဢဝ်ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်း။ မိူဝ်ႈလဵဝ်ၼႆႉ မိူင်းႁဝ်းၼႆႉ မၢၼ်ႈၵေႃႈမႃးယိုတ်းမိူင်းႁဝ်း ပလွင်မႃးယိုတ်းမိူင်းႁဝ်း ဝႃႉမႃးယိုတ်းမိူင်းႁဝ်း ႁဝ်းလူဝ်ႇလႆႈမိူဝ်းႁဵတ်းသိုၵ်းၼႆ မိူဝ်းလႄႈ ၼိူဝ်လွႆတႆးလႅင်း ပိူၼ်ႈႁပ်ႉၶၢမ်ႇ 24 ၸူဝ်ႈမူင်းၶႃႈၼႃႇ။ မိူဝ်းသွၼ်ၵၢၼ်သိုၵ်းၶႃႈ သွၼ်ၵၢၼ်သိုၵ်းၵေႃႈၵႂႃႇ ၸဝ်ႈၵဝ်ႇၵျိူၵ်ႈ ဢၼ်တီႈၶႃႈၵၼ်ႁႅမ်ၵၼ်ၸႂ်ႈၶႃႈၼႆႉ ၵႂႃႇၼႃႈသိုၵ်းပုၼ်ႉ ၶႃႈတေၶၢမ်ႇၶိုၼ်ႈၼႃႈလွႆၼၼ်ႉလွႆၼႆႉ ၶႃႈတေၶၢမ်ႇတိုၵ်းၼႆ လူဝ်ႇၵႂႃႇယူႇတပ်ႉတႅဝ်းၼႃႈပုၼ်ႉၵမ်းလဵဝ်ၶႃႈၼႃႇ။ ပေႃးႁၢႆႉၼႆႉ ဢၼ်ၼၼ်ႉပိူၼ်ႈႁွင်ႉဝႃႈ ႁၢႆႉမီးသၵ်ႉသီ ယဝ်ႉၵေႃႈ ႁၢႆႉမီးၽွၼ်းလီၶႃႈၼႃႇ။ ပိူၼ်ႈဢဝ်ၵုင်ႇဢဝ်မုၼ်ၸဝ်ႈၵဝ်ႇ ဢေႃႈ ဢၢႆႈၼႆႉမၼ်းၵတ်ႉၼႃႇ ၶႅၼ်ႇၼႃႇ ႁၢႆႉၼႃႇ မၼ်းၵႂႃႇတိုၵ်းတပ်ႉမၢၼ်ႈ ၵႃႈၼၼ်ႉပေႉဝႃႈ ၵႃႈၼႆႉပေႉဝႃႈၼႆ ပိူၼ်ႈတင်းတေဢဝ် ပေႃးဝႃႈမၼ်းတၢႆၵႂႃႇၼႆ ပိူၼ်ႈတေႁဵတ်းၶႅပ်းၽႅၼ်ႇႁိၼ်ၼႆႉၶႃႈၼႃႇ ပိူၼ်ႈတေတႅမ်ႈၸိုဝ်ႈမၼ်း ၼၢမ်းသၵုၼ်မၼ်းဝႆႉၵႃႈၼၼ်ႉႁေ ၸၢႆးၵေႃႉၼႆႉ ၵိူတ်ႇမိူဝ်ႈပီၼႆႉ ဢႃႇယုၵႃႈၼၼ်ႉၵႃႈၼႆႉ ၸိုဝ်ႈပေႃႈၸိုဝ်ႈမႄႈဝႃႈၼႆၼႃႇ ပိူၼ်ႈတင်းတေဢဝ်ပူႇၸေႃႇမူႇၸႃႇဝႆႉၶႃႈ။ တီႈလွႆတႆးလႅင်းၼႆႉ ပိူၼ်ႈမီးၼႃႇ ၵေႃႉသိုၵ်းၵေႃႉႁၢၼ်ၶဝ် တီႈပိူၼ်ႈတူၵ်းသုမ်းၼႃႈသိုၵ်းၼႆႉၼႃႇ ၼၼ်ႉၶႃႈ ပိူၼ်ႈပၼ်ၸိုဝ်ႈပၼ်သဵင်မၼ်းႁၢႆၶႃႈၼႃႇ။ ၼႆႉမႃးႁႅမ်ၵၼ်ၼုင်ႈ ၸွမ်းၵဵဝ်ႇၵၢင်ဝဵင်းၵဵင်းမႆႇၼႆႉ မၼ်းမီးထူးႁၢင်ႈၶႃႈၼႃႇ။ ႁဵတ်းႁႂ်ႈပီႈၼွင်ႉထႆးၶဝ်ၸင်းႁဝ်းဢေႈ ႁဵတ်းႁႂ်ႈပိူၼ်ႈၸင်းႁဝ်းႁေ ပိူၼ်ႈၶႂ်ႈလိုပ်ႈႁူဝ်ႁဝ်းမိူဝ်း ပေႃးလိုပ်ႈမိူဝ်းမိူဝ်ႈလဵဝ်ၼႆႉ သမ်ႉၶႅၼ်းၶႅမ်ႉၼႃႇယဝ်ႉ။ ပိူၼ်ႈတေသူင်ႇမိူဝ်းၵႂႃႇတၢင်းတႃႈၶီႈလဵၵ်း မၢၼ်ႈၵေႃႈပႆႁပ်ႉႁူဝ်ၶူဝ်တႃႈၶီႈလဵၵ်းၼႃႇ တႃႇတေဢဝ်ႁဵတ်းသိုၵ်းၶႃႈၼႃႇ။ ၵွပ်ႈပိူဝ်ႈဝႃႈ သိုၵ်းမၢၼ်ႈၼႆႉ မၼ်းၵၢၼ်သိုၵ်းၼႃႇၶႃႈၼႃႇ။ ၵႂႃႇတိုၵ်းတၢင်းယၢင်းၵေႃႈ ဢမ်ႇပေႉယၢင်း၊ ၵႂႃႇတိုၵ်းပလွင် ဢမ်ႇပေႉပလွင်၊ တိုၵ်းၶၢင် ဢမ်ႇပေႉၶၢင်ၼႆ ၵူၼ်းၶဝ်တၢႆၼမ်ၼႃႇ။ မိူဝ်ႈလဵဝ်ၼႆႉ မၢၼ်ႈၶဝ်ၵေႃႈလူဝ်ႇသိုၵ်းၼႃႇ၊ မၢၼ်ႈၵေႃႈတေၺွပ်းဢဝ်ၶႃႈ။ ၶူဝ်းလၢႆးၵေႃႈလူဝ်ႇသိုၵ်း၊ ၶူဝ်းၶဵဝ်ၵေႃႈလူဝ်ႇသိုၵ်း၊ ပလွင်ၵေႃႈလူဝ်ႇသိုၵ်း၊ လူဝ်ႇသိုၵ်းဢူဝ်ႈ ႁႂ်ႈၼၼ်ႉ ၵူႈမူႇၵူႈၸုမ်းၶႃႈ။ မိူဝ်ႈလဵဝ်ၼႆႉ ပေႃးၸဝ်ႈၼႃႈတီႈၶဝ် မိူဝ်းထွၵ်ႇဢဝ်ၼႆတႄႉ ပိူၼ်ႈပႆယၢင်ႈၵၼ်ႁိမ်ဢဝ် ႁဵတ်းသိုၵ်းဢဝ်ၶႃႈၼႃႇ။ ၵူၺ်းၼႃႇ ဢပျတ်ႈတၢင်းၽိတ်းလိုၵ်ႉၸိူင်ႉၼႆ ၶႃႈဝူၼ်ႉဝႃႈ ပိူၼ်ႈတေဢမ်ႇဢဝ်မိူဝ်းထွၵ်ႇပႅတ်ႈၶႃႈၼေႃႈ၊ ပိူၼ်ႈတေပၼ်တၢမ်ႇ တူၵ်းၶွၵ်ႈၵႂႃႇႁိုင်ႁိုင်ၼႄႇ၊ ၼၼ်ႉၵေႃႈတူၵ်းၶွၵ်ႈ မိူင်းထႆးၼႆႉၵေႃႈ ၶွၵ်ႈမၼ်းၵေႃႈ ဢမ်ႇလႆႈၵိၼ်ၶႃႈၼေႃႈ။ တူၵ်းဢႃႈ 6-7 ပီၼႆႉ ၵႂႃႇႁႅမ်ပိူၼ်ႈတၢႆပဵၼ်ၵေႃႉၼႆၶႃႈၼႃႇ၊ ပွႆႇဢွၵ်ႇမႃးၶိုၼ်းၼႃႇ၊ တေပွႆႇဢွၵ်ႇမႃးသင်။ မိူင်းၶႄႇၼႆႉ ပေႃးဢဝ်ပိူၼ်ႈတၢႆၼႆ ပိူၼ်ႈတၢမ်ႇတၢႆၶႃႈလူး၊ ၵွပ်ႈပိူဝ်ႈဝႃႈ မၼ်းဢဝ်ပိူၼ်ႈတၢႆၼႆၶႃႈၼႃႇ။ မိူင်းၶႄႇၼႆႉဝႃႈ ၵူၼ်းၵႃႉယႃႈမဝ်းၵမ်ႁေ ၵူၼ်းႁႅမ်ပိူၼ်ႈတၢႆၼႆႉ မီးၶဝ်ႈလဵင်ႉမၼ်းၼႆၶႃႈဝႃႈ။ ဢဝ်ၵႂႃႇတူၵ်းၶွၵ်ႈဝႆႉ 3 ဝၼ်းႁေ ပိူၼ်ႈၵေႃႈဢဝ်ဢွၵ်ႇမႃး ပႁၢၼ်ၸီးဝိတ်ႉပႅတ်ႈတီႈၶႃႈ။ မိူင်းၶႄႇၼႆႉ ၶဝ်ဢမ်ႇပေႃးႁတ်းႁၢႆႉ။ ယၢင်ႇလႄႈ ၵႅင်ႉၶေႃးသႅၼ်ႇတိူဝ်ႇ လုၵ်ႉမိူင်းၶႄႇၼႆႉ မႃးၽႄႈမိူင်းထႆး မိူင်းလၢဝ်း မိူင်းမၢၼ်ႈၼႃႇၼႆ ၶဝ်ႁဵတ်းၽိတ်းတီႈမိူင်းၶႄႇ ပလိၵ်ႈထႆး ပလိၵ်ႈၶႄႇၼႆႉ တမ်ရူတ်ႇၶႄႇၼႆႉ လမ်းတီႈလမ်းၺွပ်းၶဝ် ဢမ်ႇယူႇလႆႈ ၶဝ်ပၢႆႈမႃးၶႃႈၼႃႇ။ ပေႃးၺွပ်းလႆႈယဝ်ႉၼႆ ၶႄႇၶဝ်ပၼ်တၢမ်ႇတၢႆၶႃႈၼႃႇ။ မႃးႁၢႆႉယူႇ ၸွမ်းလႅၼ်လိၼ်ၼႆႉၶႃႈၼႃႇ။ ၵႅင်ႉၶေႃးသႅၼ်ႇတိူဝ်ႇၸိူဝ်းၼႆႉ မၼ်းပဵၼ်လုၵ်ႉမိူင်းၶႄႇပုၼ်ႉမႃး မႃးယွၵ်ႇလႅၼ်ၵိၼ်ငိုၼ်းပိူၼ်ႈၶႃႈၼေႃႈ။ ဢေႃႈၶႃႈ ၸၢႆးၶမ်းလၢဝ်ၵေႃႈ လိုၵ်ႉဢဝ်ၶႃႈၼေႃႈ။ တေမီးမွၵ်ႈၵႃႈၼႆႉ ၶႂ်ႈၽၢၵ်ႇထိုင် ပီႈၼွင်ႉတႆးႁဝ်းၶႃႈ ၵူႈၵေႃႉၵူႈၸဝ်ႈၶႃႈၼေႃႈ။ ဢမ်ႇဝႃႈပိူၼ်ႈဝႃႈၶႃႈၶႃႈၼေႃႈ ႁႂ်ႈဢွၼ်ၵၼ်ႁဵတ်းတၢင်းလီၵုသူဝ်ႇၼမ်ၼမ်ၶႃႈၼေႃႈ။ လွင်ႈဝၢၼ်ႈလွင်ႈမိူင်းႁဝ်းၶႃႈၼႆႉၵေႃႈ ပေႃးဝူၼ်ႉၸွမ်းၼႃႇဢႃႇလႃႇၵေႃႈ ပူတ်ႇသမွင် ပူတ်ႇႁူဝ်ႁဝ်းၶႃႈၼေႃႈ။ ႁဝ်းလူဝ်ႇလႆႈႁဵတ်းတၢင်းလီၵုသူဝ်ႇၽွင်ႈ ႁဝ်းလူဝ်ႇလႆႈၸွႆႈလႆႈထႅမ်ၵၼ်ၽွင်ႈ ၼၼ်ႉၶႃႈၼႃႇ။ ၼင်ႈတြႃးသမႃႇထိႁေ ၵႂႃႇဝတ်ႉၵႂႃႇဝႃးႁေ ႁဵတ်းၼႆၽွင်ႈၶႃႈၼေႃႈ။ ႁဵတ်းႁဵတ်းၵိၼ်ၵိၼ်ၼၼ်ႉၶႃႈၼႃႇ။ ၵူၼ်းႁဝ်းၼႆႉ ပေႃးႁဝ်းၶႃႈတၢႆမိူဝ်းၵႂႃႇယဝ်ႉ ဢၼ်တေၸပ်းႁွမ်းၸွမ်းပႆႁဝ်းၶႃႈၵႂႃႇၵေႃႈ မီးတၢင်းလီၵုသူဝ်ႇၼႆၶႃႈၼေႃႈ။ ၵမ်ႈၽွင်ႈဝႃႈ ၵုသူဝ်ႇၼႆႉ မၼ်းႁၼ်တူဝ်မၼ်းလူင်ၼႆဝႃႈ ပေႃးဢမ်ႇမေႃတူၺ်းၶႃႈၼႃႇ။ ပေႃးဢဝ်မၢၵ်ႇတႃၺၢၼ်ႇပိင်ႇၺႃႇႁေတူၺ်းၼႆ ႁၼ်ယူႇၶႃႈ။ ႁၢင်ႈလီတႄႉ ႁၢင်ႈလီဝႃႈ ၵမ်ႈၽွင်ႈၼႆၶႃႈၼႃႇ။ ပိူဝ်ႈလိူဝ်ႁၢင်ႈလီ သမ်ႉမၢၵ်ႈ သမ်ႉမီး သမ်ႉမေႃဢုပ်ႇမေႃလၢတ်ႈ။ ႁဝ်းၶႃႈမႃးတူၺ်း ၽြႃးဢဵၵ်ႇၼၢင်းဢဵၵ်ႇမိူင်းထႆးၼႆႉၶႃႈလႄႈ ပိူၼ်ႈၵႂႃႇၸၢင်ႈၶူဝ်းသၼႃးသိၼ်ၶႃႉပိူၼ်ႈ ၼိုင်ႈၸိၼ်ႉၼိုင်ႈမဵဝ်းၶႃႈၼေႃႈ။ မိူၼ်ၸိူင်ႉဝႃႈ ၵုမ်ႇပၼီႇ ပေႃႇရိသတ်းၶွင်ယႃႈသီၽၼ်းၼႆလႄႈ ႁႂ်ႈၽြႃးဢဵၵ်ႇၼၢင်းဢဵၵ်ႇၼိုင်ႈၵေႃႉၼႆႉ မႃးယိပ်းယႃႈသီၽၼ်းၼႆႉ သီၼႆႉ ပိူၼ်ႈဝႃႈၶႅမ်ႉၼႃႇ ယႃႈသီၽၼ်းဢၼ်ၼႆႉၼႆ ၵႃႈၸၢင်ႈတူဝ်ၶဝ်ၼၼ်ႉ ပဵၼ်သႅၼ်သွင်သႅၼ်ၶႃႈဝႃႈၼႃႇ။ ၽြႃးဢဵၵ်ႇၼၢင်းဢဵၵ်ႇၼႆႉ ပိူဝ်ႈလိူဝ်ပိူၼ်ႈႁၢင်ႈလီယဝ်ႉၶႃႈၼႃႇ ငိုၼ်းၼႆႉပိူၼ်ႈသမ်ႉႁႃငၢႆႈၼႃႇ။ ယွၼ်ႉပိူဝ်ႈသင်ဢႃႇၼႆ ယွၼ်ႉပိူဝ်ႈဝႃႈပိူၼ်ႈလႆႈႁဵတ်းဝႆႉၵၢၼ်လီၵွင်းမူးၵုသူဝ်ႇ မိူဝ်ႈၸၢတ်ႈၵွၼ်ႇပိူၼ်ႈၼၼ်ႉၶႃႈၼႃႇ။ ၸၢတ်ႈၼႆႉပိူၼ်ႈၵေႃႈလႆႈမႃးၶၢမ်ႇၸႃးၸၢမ်ႇၸႃး မၢင်ၵေႃႉသမ်ႉ ပိူဝ်ႈလိူဝ်ၽၢၼ်သမ်ႉႁၢင်ႈၸႃႉၶႃႈၼႃႇ။ ဢူဝ်း ႁႃၸဝ်ႉၵိၼ်ၶမ်ႈ ၶဝ်ႈတေၵိၼ်ပေႃးဢမ်ႇမီးၼၼ်ႉၶႃႈၼႃႇ။ ဢၼ်ၼၼ်ႉႁႅင်းလႄႈ မၼ်းပဵၼ်ၼၼ်ၼႃႇၼႆႉ မိူဝ်ႈၸၢတ်ႈၵွၼ်ႇ မၼ်းလႆႈလူႇလႆႈတၢၼ်း ၶီႈထီႇၶီႈၸိုင် ယဝ်ႉၵေႃႈ သိၵေႉပိူၼ်ႈ သိၵေႉႁေတႃၵေႃႈ ပိူၼ်ႈလႆႈလီလႆႈပဵၼ်ၼၼ်ႉၶႃႈၼႃႇ။ ၼႆႉဢႃႇ ၽြႃးပဵၼ်ၸဝ်ႈႁဝ်းၶႃႈႁေႃးမႃး ၵူၼ်းမိူဝ်ႈလဵဝ်ၼႆႉ မၼ်းဢမ်ႇဝူၼ်ႉထိုင်ၵႂၢမ်းၽြႃးပဵၼ်ၸဝ်ႈႁဝ်းၶႃႈယဝ်ႉ။ ပေႃးၵဝ်မၢၵ်ႈၵဝ်မီး ၵဝ်လႆႈၵိၼ်ႁူႉၵဝ်ပေႃး ႁဵတ်းၼႆ မၼ်းၵႂႃႇလႄႇပႅတ်ႉပိူၼ်ႈ လႅၼ်ပိူၼ်ႈၼင်ႇဝႃႈႁဵတ်းၼၼ်။ ၵမ်ႈၽွင်ႈၵေႃႈ ႁဵတ်းဝတ်း ပႆႇထိုင်ၶၢဝ်းယၢမ်းတေႃႇဝတ်းၵေႃႈ ၸႂ်ႉပိူၼ်ႈၵႂႃႇတေႃႇဝႃႈၼႆ ၸိူင်ႉၼႆၶႃႈၼႃႇ။ မီးၶႃႈ ပီႈၼွင်ႉတႆးႁဝ်းၶႃႈၼႆႉၶႃႈၼႃႇ။ ပႆႇထိုင်ၶၢဝ်းယၢမ်းတေႃႇဝတ်းတေႃႇဝႆႈ ၸႂ်ႉၵၼ်ၵႂႃႇတေႃႇဝတ်း ယွၼ်းငိုၼ်းဢၼ်ႁူဝ်မိုၼ်ႇမၼ်းၼႆ ၸွမ်းၸိူင်ႉၼႆ မီးၼႃႇၶႃႈ။ မိူဝ်ႈလဵဝ်ၼႆႉ ပဵၼ်ပီႈၼွင်ႉတႆးႁဝ်းၶႃႈၼႆႉ ၶိုၼ်းလွၵ်ႇၵၼ်ၵေႃႈမီးၶႃႈၼႃႇ။ ပီႈၼွင်ႉၵူၼ်းထႆးၶဝ်ၼင်ႇၵၼ်ၵေႃႈ လွၵ်ႇၵၼ်ၵေႃႈမီးၼႃႇ။ မိူၼ်ၸိူင်ႉဝႃႈ ၶၢႆၶမ်းပွမ်ၼႆႉ ဢီႈသင်ၼႆႉၼႆ ပိူၼ်ႈၺွပ်းၵႂႃႇ ၺွပ်းၵႂႃႇ ပေႃႇရိသတ်း ၸိုဝ်ႈသဵင်လင်ၼႆႉၼႃႇ။ ဢၵႃႇပၢၼ်ဝၢၼ်ႈမိူင်းမိူဝ်ႈလဵဝ်ၼႆႉၵေႃႈ မၼ်းၵေႃႈမီးမႃးၼမ်ၼႃႇ။ ႁဝ်းၶႃႈလူဝ်ႇလႆႈဢဝ်တြႃးၽြႃးပဵၼ်ၸဝ်ႈသႂ်ႇၸႂ်ႁဝ်းႁေၶႃႈၼေႃႈ။ ဢႃႇယုႁဝ်းၶႃႈၵေႃႈဢမ်ႇထိုင် 100 ဢသၢၵ်ႈႁဝ်းၵေႃႈဢမ်ႇထိုင် 1000 ႁဵတ်းၵၢၼ်တၢင်းလီၵုသူဝ်ႇၵၼ်ၵႂႃႇ ၽႂ်ၽႂ်မၼ်းမၼ်းသေၵမ်းၶႃႈ။ ဢၼ်တီႈဝၢၼ်ႈမိူင်းတႆးႁဝ်းၼၼ်ႉၵေႃႈ ပေႃးပဵၼ်လႆႈတႄႉ ႁႂ်ႈသိုၵ်းတႆးႁဝ်းၶႃႈသွင်ၸုမ်း ႁူမ်ႈပဵၼ်ၸုမ်းလဵဝ်ၵၼ်ႁေလႄႈ ၵႅတ်ႇၶႄၵၢင်ဝၢၼ်ႈမိူင်းႁဝ်းၼၼ်ႉ ၼိုင်ႈၶႅၼ်းတေလီၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၵႃႈၼႆႉၶႃႈ။ မႂ်ႇသုင်ၶႃႈၼေႃႈ။ မႂ်ႇသုင်ၶႃႈ။